မိူဝ်ႈၼႆႉ ဝႃႈသူထိုင်မႃး ပီသႃႇသၼႃႇ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁိူဝ်းမႂ်ႇယႂ်ႇၸိုၼ်ႈ ၶိုၼ်ႈလႆႈမႃး 2555 ႁၢဝ်ႈဝႃႈ လင်ၼႆႉ ပီတႆး 2105 ၼီႈ ပီၵေႃးၸႃႇ 1373 ၶု ဢုတုဝသၼ်တ ၶၢဝ်းၵူၼ် လိူၼ် 11 မႂ်ႇၸိုၼ်ႈ ၶိုၼ်ႈလႆႈမႃး ၼိုင်ႈၶမ်ႈၼိုင်ႈဝၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ ၶႂ်ႈတေလႆႈပူၵ်းပေႃး ၸႂ်ႉထေႃး သေႃးသေႇၼႃႇ သတ်ႉထႃႇတြႃး သြႃႇသမႃး ၸဝ်ႈၵျေးၸူး တူၼ်ၵူဝ်းလူင် ၸဝ်ႈသြႃႇ ပတၼ်ႇတ ၼရိၼ်ႇတ ၵျွင်းသႅင် ဝဵင်းသႅၼ်ဝီ ဢွၼ်ႁူဝ် ၼမ်းၼႃႈတၵႃႇၶဝ် တင်းမူတ်းတင်းသဵင်ႈသေလႄႈ လႆႈမိူဝ်းၼိမၼ်ႇတၼ ၵႃႇရဝ ဝႆႈလေႃးၽိတ်ႈပၢင်း သြႃႇသမႃး ၸဝ်ႈၵျေးၸူး တူၼ်ၵူဝ်းလူင် ၸဝ်ႈသြႃႇသုၶမ်း လႆႈမႃးပိုတ်ႇၽုၺ်ႇပၢင်တြႃး ဢုပ်ႇမုၼ်တမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ပွၵ်ႈၵမ်းသဵတ်ႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၸူဝ်ႈသူၵဝ်ႁဝ်း ပႆႇႁေႃးတြႃး ပႆႇထွမ်ႇတြႃး တင်းမူတ်းတင်းသဵင်ႈ ႁဝ်းၽွမ်ႉၵၼ် ဝႆႉၸႂ်သေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ သူင်ႇၼၢႆးမဵတ်ႉတႃႇ တီႈၼိူဝ်ပီႈၸၢင်ႈသတ်းၵူၼ်း သတ်ႉတဝႃႇသ တင်းသဵင်ႈ ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ယေႃးၵီႇႁဝ်းၶဝ် ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ဢိၵ်ႇပႃးပဵၼ်ၸဝ်ႈၶဝ် ႁဝ်းၽွမ်ႉၵၼ် သူင်ႇမဵတ်ႉတႃႇ ဝၢင်းမိုဝ်းမိုဝ်းၵၼ် ဝႃႈၸွမ်းၵၼ်ၼႆၼႃႇ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈသၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈသၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈသၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ဢူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၵဵၼ်။ မဵတ်ႉတႃႇၸႂ်ႁဝ်း ဢူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၵဵၼ်။ မဵတ်ႉတႃႇၸႂ်ႁဝ်း ဢူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၵဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ၸဝ်ႈၵႃႇၼႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ၸဝ်ႈၵႃႇၼႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ၸဝ်ႈၵႃႇၼႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းၸိူဝ်းၸိုၼ်ႈၶတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁၵ်ႉၶတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁၵ်ႉၶတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁၵ်ႉၶတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆႉ မဵတ်ႉတႃႇ တီႈၼိူဝ်ပီႈသၢင်ႇသၵုၼ် သတ်ႉတဝႃႇသ တင်းသဵင်ႈယဝ်ႉ ဢၼ်ပဵၼ် ယေႃးၵီႇသင်ႇၶႃႇၸဝ်ႈလႄႈ ဢီႈလႆႈ ယေႃးၵီႇၵူၼ်းၸၢႆး ၵုမ်ႇလူၺ်ႈ တၵႃႇပေႃႈၶဝ် တၵႃႇပီႈၼွင်ႉၸၢႆးၶဝ် ၸိူဝ်းမႃးထွမ်ႇတြႃး သင်ဝႃႈ ၶႂ်ႈၼင်ႈၶႂ်ႈၵူႈသေ ထွမ်ႇတြႃး ဢၼ်ႁဝ်းၸဝ်ႈ တေမဵတ်ႉတႃႇၵႂႃႇၼႆႉလႆႈယူႇ။ ဢၼ်ပဵၼ် ယေႃးၵီႇၼၢင်းယိင်းႁဝ်းၶဝ်လႄႈ ဢီႈလူၺ်ႈ ၸဝ်ႈၶႃႇၶဝ် ၸိူဝ်းမႃးထွမ်ႇတြႃး ၵုမ်ႇလူၺ်ႈ တၵႃႇမႄႈဢွၵ်ႇၶဝ် ၼႂ်းဝဵင်း ၸိူဝ်းမႃးထွမ်ႇတြႃး ၵုမ်ႇလူၺ်ႈ တၵႃႇပီႈၼွင်ႉၼွင်ႉယိင်းႁဝ်းၶဝ် ၼႂ်းဝဵင်း ၸိူဝ်းမႃးထွမ်ႇတြႃးတႄႉၵေႃႈ ၸွမ်းၼင်ႇဝႃႈ လွင်ႈယဵင်ႇငႄႈတႆးႁဝ်းမီး လွင်ႈယဵင်ႇငႄႈ ၸၢဝ်းၶိူဝ်း ပုတ်ႉထၽႃႇသႃႇ သူၵဝ်ႁဝ်းမီးၼၼ်ႉ လႆႈဢွၼ်ၵၼ် ၼင်ႈၶုၵ်းၶဝ်ႇသေ ထွမ်ႇတြႃးၵႂႃႇ ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၽူႈလႂ်ပႆႇၸိမ်ႇဝႃႈ ပေႃးဝႃႈၵူၼ်းမႃးၼႆၵေႃႈ ၶိုၼ်းပိုၼ်ႉသၢႆဝၢႆးလူမ်သေ သိုပ်ႇထွမ်ႇတြႃး။ ဢၼ်ႁဝ်းၸဝ်ႈတေမဵတ်ႉတႃႇၵႂႃႇၼႆႉလႆႈယူႇၼႆ။ ပုၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ တႃႇတေမႃးမဵတ်ႉတႃႇတြႃးပၼ်ယေႃးၵီႇၸဝ်ႈသေႇၼႃႇႁဝ်းၶဝ် သိုင်ႇတိူင်းမိူင်းၶမ်း သဵၼ်ႈလီႁွင်ႇၼႆ ၶိုၼ်းၺႃးပုၼ်ႈၽွၼ်းႁဝ်း ၸဝ်ႈသၢင်ႇၵႃႇဝိတေႃႉ ၸဝ်ႈသၢင်ႇၵေႃႈ ၸဝ်ႈသၢင်ႇၵႃႇဝိတေႃႉ ၸဝ်ႈသၢင်ႇၵေႃးဝိတ လၢႆၸိူဝ်းၼႆၼေႃႈ။ ၼႂ်းဝႃႈၼႆႉၼႆႉ ပိူၼ်ႈဝႃႈ မိူဝ်းၼႃႈၸဝ်ႈတေၶိုၼ်ႈမိူဝ်းပၢင်တြႃးမူႇၸေႊၼၼ်ႉၼႆႉ ၶၢဝ်ႇၸဝ်ႈႁဝ်း မိူဝ်းဢွၵ်ႇမူႇၸေႊဝႃႈ ၸဝ်ႈၵႃႇဝိတေႃႉၶဝ်လႆႈပိူၼ်ႈတီႉၵႂႃႇတႄႉဝႃႈၼႆ ၶဝ်ဝႃႈၼေႃႈ။ ၶဝ်ဝႃႈၸိူင်ႉႁိုဝ်ၼႆ ၸဝ်ႈတေၼႃႈႁိူၼ်းၵႂႃႇယဝ်ႉႁႃႉၼႆဝႃႈ ၶဝ်ၸူးထၢမ်ၸဝ်ႈႁဝ်းၼေႃႈ။ ၸိူဝ်းၽူႈၼႆႉ ၸူးထၢမ်ၸဝ်ႈႁဝ်း မၼ်းၶဝ်ထၢမ်ဝႃႈၸိူင်ႉႁိုဝ်လႃႇၼႆ ၶဝ်ဝႃႈ ၼူၵ်ႉယုင်ႈမႄႈမႃးၵႃႈပိူင် သၢႆတႃၸဝ်ႈၵၢင်မဝ်း ထိုင်တီႈပေႃးလႆႈထုၵ်ႇႁဵဝ်းသၢႆ ယဝ်ႉၸမ်ၸိုင်ႁဵတ်းၼႆၼႃႇၼေႃႈ ၼႆဝႃႈၼေႃႈ။ ၶဝ်ထၢမ်ဝႃႈ ႁဝ်းၺႃးႁိဝ်ႉၶိုၼ်းဢဝ် ၼႆဝႃႈ။ ၵေႃႈၼႆ မၼ်းယင်းမီးတၵၢၼ်ၵေႃႈ ၸူးသိုပ်ႇၽူင်းထၢမ်တူၺ်းၸဝ်ႈႁဝ်း ၸဝ်ႈႁဝ်းတေၼႃႈႁိူၼ်းယဝ်ႉၼႆႁႃႉ၊ ၸဝ်ႈႁဝ်းဢမ်ႇပျေႃႇၼႂ်းသႃႇသၼႃႇယဝ်ႉၼႆ ၸႂ်ႈယူႇႁႃႉ၊ ၸဝ်ႈႁဝ်းတေဢွၵ်ႇယဝ်ႉၼႆႁႃႉ။ ၸဝ်ႈႁဝ်းဝႃႈဢမ်ႇ၊ ၸဝ်ႈႁဝ်းဝႃႈႁိုဝ်ၵေႃႈ ပေႃးယေႃးၵီႇၸဝ်ႈသေႇၼႃႇၶဝ် သိုင်ႇတိူင်းမိူင်းသဵၼ်ႈလီ ထၢမ်ၸဝ်ႈၵေႃးဝိတဝႃႈ ၸွင်ႇၸဝ်ႈႁဝ်းတေဢွၵ်ႇယူႇႁႃႉၼႆ ၸဝ်ႈႁဝ်းၵေႃႈတေဝႃႈဢမ်ႇၼႆ။ တေဝႃႈႁိုဝ်ၵေႃႈ ဢမ်ႇဝႃႈလႆႈၼႆ။ တႄႉၵေႃႈၼႆ တႃႇတေမႃးၼႂ်းတႃႇတြႃးပၼ်ယေႃးၵီႇၸဝ်ႈသေႇၼႃႇၶဝ် တင်းမူတ်းတင်းသဵင်ႈၼႆ ပီၵၢႆၸဝ်ႈႁဝ်းဢမ်ႇလႆႈမႃး ပီၼႆႉႁဝ်းလႆႈၶိုၼ်းမႃးႁူပ်ႉထူပ်းႁၼ်ၵၼ်ၼႆ ယေႃးၵီႇၶဝ် ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ၸွင်ႇႁူမ်ၸူမ်း ႁူမ်ၸူမ်းႁႃႉ ႁူမ်ၸူမ်းတီႈလႂ်ဢႃႈ။ တႄႉၵေႃႈၼႆ တြႃးတႃႇတေမႃးမဵတ်ႉတႃႇတြႃးပၼ်ယေႃးၵီႇႁဝ်းၶဝ်တႄႉၵေႃႈၼႆ ၵူႈပီတႄႉ ၸဝ်ႈသႂ်ႇႁူဝ်ၶေႃႈမၼ်းသၢၼ်းၼႃႇ တြႃးၼႆႉ ပိူၼ်ႈဝႃႈ ၸဝ်ႈၵေႃးဝိတၼႆႉ မၼ်းၸဝ်ႈၼုမ်ႇၼႃႇ သႂ်ႇႁူဝ်ၶေႃႈတြႃးမၼ်းၼုမ်ႇၼႃႇၼႆဝႃႈ။ ပီၼႆႉတႄႉၵေႃႈ ၸဝ်ႈဝႃႈ ဢသၢၵ်ႈၵေႃႈယႂ်ႇမႃး မီး 28 ယဝ်ႉၼႆၼေႃႈ။ ၵေႃႈၼႆတႄႉ ႁဝ်းထဝ်ႈမႃးယဝ်ႉ သႂ်ႇႁူဝ်ၶေႃႈတြႃးထဝ်ႈဢိတ်းၼိုင်ႈၵႂႃႇၼႆ ၸဝ်ႈသႂ်ႇႁူဝ်ၶေႃႈတြႃးႁဝ်းထဝ်ႈ ပီၼႆႉၸဝ်ႈဢမ်ႇသႂ်ႇၼုမ်ႇယဝ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁူဝ်ၶေႃႈတြႃးႁဝ်း ၸဝ်ႈသႂ်ႇဝႃႈ ၼၢမ်ၼႂ်းၵႄႈႁူဝ်ၸႂ်ၼႆဝႃႈ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ ၽၢႆႇမၢၼ်ႈၶဝ်ဝႃႈ နှလုံးသားထဲကဆု ၼႆဝႃႈၼေႃႈ။ ၸဝ်ႈႁူဝ်ၶေႃႈတြႃးဝႃႈ ၼၢမ်ၼႂ်းၵႄႈႁူဝ်ၸႂ်ၼႆ။ ႁဵတ်းသင်လႄႈဝႃႈ သင်ဝႃႈသႂ်ႇၸိူင်ႉၼႆလႃႇၼႆ ယၢမ်ႈမီးတႆးၵေႃႉ ၼၢင်းယိင်းၵေႃႉၼိုင်ႈ မၼ်းၸဝ်ႈယၢမ်ႈလၢတ်ႈ မၼ်းၼၢင်းယၢမ်ႈလၢတ်ႈတီႈၸဝ်ႈႁဝ်း မၼ်းၼၢင်းၵေႃႈပဵၼ်ဢိၼ်ႇၵျိၼ်ႇၼီႇယႃႇၵေႃႉၵေႃႈ မၼ်းမီးတီႈယၢၼ်ႇၵုင်ႇ ပဵၼ်ၵူၼ်းတၢင်းပွတ်းၸၢၼ်းၼႆႉ မၼ်းဝႃႈၸိူင်ႉႁိုဝ်ၼႆ မၼ်းဝႃႈၸဝ်ႈႁဝ်းၼႆဝႃႈ လွင်ႈတၢင်းသုၵ်ႉသၵ်ႉ လွင်ႈတၢင်းၶမ်ၸႂ်ၼၼ်ႉၼႆ ဝႆႉမိူၼ်ၸိူင်ႉၼင်ႇ ၼၢမ်ၸုၵ်ႉၼႂ်း ၼၢမ်ၸုၵ်ႉတႅင်းႁူဝ်ၸႂ်မုၼ်ၸၢင်းသေလႄႈ ၼႆဝႃႈၼေႃႈ။ ဝႆႉမိူၼ်ၸိူင်ႉ ၼၢမ်ဢၼ်ၸုၵ်ႉတႅင်းႁူဝ်ၸႂ်မုၼ်ၸၢင်းၼၼ်ႉ မုၼ်ၸၢင်းတေၶၢမ်ႇၸဵပ်းပွၵ်ႈလဵဝ်သေ ၸၼ်ဢွၵ်ႇပႅတ်ႈႁႃႉ ၼႆဝႃႈ။ ဢမ်ႇၼၼ်ၵေႃႈ တေဢမ်ႇၶၢမ်ႇပၼ်မၼ်းဢွၵ်ႇႁေ တေၶၢမ်ႇၸဵပ်းၵႂႃႇတေႃႇၸူးႁႃႉ ၼႆမၼ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢဝ်ၵႂၢမ်းမၼ်းၼႆႉသေလႄႈ ၸင်ႇဝႃႈ ၶိုၼ်းမႃးမဵတ်ႉတႃႇတြႃးပၼ်ယေႃးၵီႇၶဝ်ဝႃႈ ၼၢမ်ၼႂ်းၵႄႈႁူဝ်ၸႂ်။ ႁူဝ်ၶေႃႈတြႃးဝႃႈၵေႃႈ ၸွင်ႇတေတွင်းဢႃႈ။ ၼၢမ်ၼႂ်းၵႄႈႁူဝ်ၸႂ်ၼႆႉ ႁူဝ်ၸႂ်ၵူၼ်းႁဝ်းၼႆႉ တီႈမိူဝ်ႈႁဝ်းတေၸႃႉၵိူတ်ႇ ဢွၵ်ႇလွင်ႈဢွၵ်ႇတွင်ႉမႄႈႁဝ်းမႃးၼၼ်ႉၼႆႉ မၼ်းမိူၼ်ၸိူင်ႉၼင်ႇ ၽႅၼ်ႇၽိူၵ်ႇၶၢဝ်ၶၢဝ်ဝႆႉဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ မဵဝ်းဝႃႈ ၽႅၼ်ႇၽိူၵ်ႇၶၢဝ်ၶၢဝ် မိူၼ်ၸိူင်ႉၼင်ႇ သိူဝ်ႈဢၼ်ယေႃးၵီႇၶဝ်ၼိုင်ႈၼၼ်ႉၼႆႉ ႁဝ်းဢဝ်သီလႅင်မႃးယွင်ႉၼႆ မၼ်းတေပဵၼ်သင်ၵႂႃႇ၊ မၼ်းတေလႅင်ၵႂႃႇဢိူဝ်ႈ။ ႁဝ်းဢဝ်သီလမ်မႃးယွင်ႉၼႆၵေႃႈ မၼ်းတေပဵၼ်လမ်ၵႂႃႇ၊ ႁဝ်းဢၼ်ၶဵဝ်မႃးယွင်ႉၼႆၵေႃႈ မၼ်းတေပဵၼ်ဢၼ်ၶဵဝ်ၵႂႃႇ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ တႄႉၵေႃႈ ၼႂ်းႁူဝ်ၸႂ်ၵူၼ်းႁဝ်းၵေႃႈ မိူဝ်ႈႁဝ်းတေၸႃႉၵိူတ်ႇ ဢွၵ်ႇလွင်ႈဢွၵ်ႇတွင်ႉမႄႈႁဝ်းမႃးၼၼ်ႉတႄႉ ႁူဝ်ၸႂ်ႁဝ်းၼႆႉ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇမီးသင်ၵဝ်ႈၼႂ်းၵႄႈၵၢင်မၼ်း။ ႁူဝ်ၸႂ်ႁဝ်းၼႆႉ ႁၢင်ႈလီႁၢင်ႈငၢမ်းဢိူဝ်ႈ။ ၵူၺ်းၵႃႈ ထိုင်ဝႃႈႁဝ်းယႂ်ႇမႃးယဝ်ႉၼႆ ၼၢမ်လေႃးၽၼႆႉ ၸွင်ႇတႅင်ႈဢမ်ႇတႅင်ႈဢႃႈ။ ၵေႃႈၼႆ ၼမ်တေႃးသၼႆႉ ၸွင်ႇတႅင်း ဢမ်ႇတႅင်းႁႃႉ။ ၼမ်မေႃးႁၼႆႉၵေႃႈတႅင်း၊ ၼမ်မႃႇၼၼႆႉၵေႃႈတႅင်း၊ ၼမ်ဢိတ်ႉသႃႇ ၼမ်မိတ်ႉသရိယၼႆႉၵေႃႈတႅင်းမႃးယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ၼမ်လေႃးၽ ၼမ်တေႃးသ ၼမ်မေႃးႁ ၼမ်မႃႇၼ ၼမ်ဢိတ်ႉသႃႇ ၼမ်မိတ်ႉသရိယ ဢၼ်တႅင်းၼႂ်းၵႄႈႁူဝ်ဢူၵ်းႁူဝ်ၸႂ်ႁဝ်းၼၼ်ႉၼႆ ႁဝ်းတေၶၢမ်ႇၸဵပ်းပွၵ်ႈလဵဝ်သေ ၸၼ်ဢွၵ်ႇပႅတ်ႈႁႃႉ၊ ဢမ်ႇၼၼ်ၵေႃႈ ဢမ်ႇၶၢမ်ႇၸၼ်သေ တေပၼ်မၼ်းၸဵပ်းၵႂႃႇတင်းသမ်ႇသရႃႇႁႃႉ ၼႆ ၶႂ်ႈဝႃႈၸိူင်ႉၼႆၵႂႃႇၼေႃႈ။ ၸဝ်ႈၵျေးၶဝ် ၸွင်ႇပွင်ႇၸႂ်ႁႃႉ။ ၵမ်းၼႆႉ သူၵေႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇသၢင်ႈမႃးၼႂ်းလေႃးၵတြႃးယဝ်ႉၼႆ ၼမ်လေႃးၽၼႆ ၸွင်ႇႁဝ်းမီး ဢမ်ႇမီးဢႃႈ။ မီး ၶႂ်ႈလၵ်ႉ ၶႂ်ႈမၢၵ်ႈ ၶႂ်ႈမီးမိူၼ်ပိူၼ်ႈ။ ႁဵတ်းသင်လႄႈ သမ်ႉဝႃႈ ၶႂ်ႈမၢၵ်ႈ ၶႂ်ႈမီးမိူၼ်ပိူၼ်ႈလႃႇၼႆ ႁဝ်းယူႇၼႂ်းလေႃးၵၼႆႉၼႆ ၶႂ်ႈမီးငိုၼ်း ၸွင်ႇၸႂ်ႈ ဢမ်ႇၸႂ်ႈႁႃႉ။ ပေႃးမီးငိုၼ်းၼႆ မၼ်းပဵၼ်ၸိူင်ႉႁိုဝ်လႃႇၼႆ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ်ဝႃႈ ၼေႃႈ။ ၵႃႈဝႃႈ ငႃႈဝႃႈ ငိုၼ်းၽႂ်မီးၵေႃႈ တိုၼ်းၵျႃႉဝႃႈ။ ပေႃးမီးငိုၼ်းၼႆ ပိူၼ်ႈႁွင်ႉဝႃႈ ၸဝ်ႈငိုၼ်းသႃႇၼႆ ၸွင်ႇဝႃႈဢမ်ႇဝႃႈ။ မိူဝ်ႈၸဝ်ႉၼၼ်ႉ ၸဝ်ႈသႅင်ၶဝ်ဝႃႈ ငိုၼ်းၶမ်းပွင် ပိူၼ်ႈယေႃးယွင်ႈဢၢမ်းၶွႆႈ ပိူၼ်ႈတၢင်ႇၸဵဝ်းဝႃႈ လုင်းလွႆပဵၼ်ၸဝ်ႈငိုၼ်းသႃႇၼႆၼေႃႈ။ ၵမ်းၸုမ်းမေႃၵွၼ်ႇ ႁိူၼ်းၶဝ်လုၵ်ႉၵႃႈလႆႈ သုၵ်ႉသၵ်ႉဢဝ်ၼႆၼေႃႈ။ တႄႉဝႃႈ ငိုၼ်းၶမ်းၼႆႉ ၽႂ်မီးၵေႃႈ မၼ်းၵျႃႉယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တႄႉဝႃႈ ဢင်းၵိတ်ႉၶဝ်ၸင်ႇဝႃႈ Money is make everything ၼႆ။ တႄႉဢမ်ႇၸႂ်ႈၸႂ်ႈၵေႃႈ ဢမ်ႇႁူႉ ဢင်းၵိတ်ႉၸဝ်ႈၶႂ်ႈလႅၵ်ႈၸဝ်ႈၶူးဝႆႉ လႄႈ ၸဝ်ႈၶူးလႄႈ လႆႈယၢမ်ႈလႄႇမႃးလူးၼေႃႈ။ ၵမ်းၼႆႉ ၶဝ်ဝႃႈ ငိုၼ်းၶမ်းၼႆႉ ႁဵတ်းလႆႈၵူႈလွင်ႈၼႆဝႃႈ ၸႂ်ႈဢမ်ႇၸႂ်ႈဝႆႉသေၵွၼ်ႇ မၼ်းဢမ်ႇၸႂ်ႈတီႈၶဝ်။ ၵူၺ်းၵႃႈ ႁဝ်းမႃးထတ်းသၢင်တူၺ်း ငိုၼ်းၶမ်းၼႆႉၼႆ သိုဝ်ႉႁိူၼ်းတႄႉလႆႈယူႇ ၸွင်ႇလႆႈဢမ်ႇလႆႈဢႃႈ။ သိုဝ်ႉႁိူၼ်းႁၢင်ႈလီတႄႉလႆႈယူႇ၊ သိုဝ်ႉႁိူၼ်းမူၼ်ႈသိူဝ်းၼႆ ၸွင်ႇတေလႆႈဢႃႈ။ ဢမ်ႇလႆႈ။ ႁဝ်းသိုဝ်ႉႁိူၼ်းႁႂ်ႈမၼ်းႁၢင်ႈလီတႄႉလႆႈယူႇ၊ သိုဝ်ႉႁႂ်ႈၼႃႈႁိူၼ်းႁဝ်းမူၼ်ႈ ႁႂ်ႈမၼ်းမူၼ်ႈသိူဝ်းၼႆ မၼ်းဢမ်ႇလႆႈၼေႃႈ။ မီးငိုၼ်းသေလႄႈၼႆ သိုဝ်ႉယႃႈယႃတႄႉလႆႈယူႇဝႃႈ၊ သိုဝ်ႉပၢႆးယူႇလီဢမ်ႇလႆႈ။ ၸွင်ႇမႅၼ်ႈ မႅၼ်ႈၼႃႇ။ ၵမ်းၼႆႉ သိုဝ်ႉၶႃႈၸႂ်ႉၵူၼ်းသွႆႁဝ်းလႆႈယူႇ၊ ၵူၺ်းၵႃႈ သိုဝ်ႉၵူၼ်းဢၼ်မီးသဵတ်ႈၸႃႇၼိူဝ်ႁဝ်းၼၼ်ႉဢမ်ႇလႆႈ။ ၸွင်ႇမႅၼ်ႈ မႅၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ယဝ်ႉၼႆ ငိုၼ်းၶမ်းၼႆႉၼႆ မၼ်းၸႂ်ႉလႆႈတီႈလႂ်လႃႇၼႆ မၼ်းၸႂ်ႉလႆႈတီႈမိူင်းၵူၼ်းၵူၺ်း၊ မိူင်းၽီႁဝ်းဢမ်ႇၸႂ်ႉလႆႈၼေႃႈ။ ၵမ်းၼႆႉၵေႃႈ မီးငိုၼ်းၶမ်းၵၼ်ႉႁဵတ်းႁႃမႃး မီးငိုၼ်းၶမ်းႁူဝ်ပၢၵ်ႇႁူဝ်လၢၼ်ႉသႅၼ်မၼ်းယဝ်ႉၼႆ ႁဵတ်းၵႃႈပွင်ၵႃႈပဵၼ် ပေႃးႁဝ်းတၢႆၵႂႃႇ ၵႂႃႇၽႅဝ်မိူင်းၽီၵေႃႈ ပႆၸၢႆႇမိူင်းၽီၼႆ ၸွင်ႇတေလႆႈဢႃႈ။ ပေႃးၵႂႃႇတူၵ်းငရၢႆးၵေႃႈ တေဢဝ်ငိုၼ်းၶမ်းၵႂႃႇထူႇတေႃႇၼႆ ၸွင်ႇတေလႆႈဢႃႈ။ ဢမ်ႇလႆႈ။ ၸင်ႇဝႃႈ ငိုၼ်းၶမ်းၼႆႉ မၼ်းၸႂ်ႉလႆႈမိူင်းၵူၼ်းတီႈလဵဝ်ၵူၺ်း။ ၸွင်ႇၸႂ်ႈ ဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလူဝ်ႇမီးငိုၼ်းၶမ်းယဝ်ႉၼႆ ငိုၼ်းၶမ်းၼႆႉ တႃႇႁဝ်းတေမီးၼၼ်ႉ ႁဝ်းသမ်ႉတေလႆႈႁႃ၊ ႁဝ်းတေလႆႈႁႃၸိူင်ႉႁိုဝ်လႃႇၼႆ ႁဝ်းလူဝ်ႇလႆႈႁႃၸွမ်းမႅၼ်ႈၸွမ်းသၽႃႇဝႁဝ်း၊ ႁဵတ်းၵၢၼ်ႁႆႈၵၢၼ်ၼႃး ႁဵတ်းၵၢၼ်ၵႃႉၵၢၼ်ၶၢႆ သိုဝ်ႈသိုဝ်ႈယူႇယူႇ ဢၼ်ၼႆႉၼႆ ႁဝ်းၵိၼ်ထုၵ်ႇ ႁဝ်းလူႇထုၵ်ႇဢေႃႈ။ ၵူၺ်းၵႃႈ ပေႃးဝႃႈ ၼမ်လေႃးၽမႃးတႅင်းႁူဝ်ၸႂ်ႁဝ်းယဝ်ႉၼႆ လၢႆးတြႃးၵေႃႈႁဝ်းႁဵတ်း လၢႆးဢမ်ႇတြႃးၵေႃႈႁဝ်းႁဵတ်း ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ၵမ်းၼႆႉ သမ်ႉႁဵတ်းသင်လႃႇၼႆ တႃႇတေလႆႈငိုၼ်းၼႆႉၼႆ ၵမ်းၼႆႉ သမ်ႉထူဝ်းထီႇထူဝ်းၶႄး ၸွင်ႇထူဝ်း ဢမ်ႇထူဝ်းဢႃႈ။ မိူၼ်ၼင်ႇ ၸဝ်ႈသြႃႇသုၶမ်းဝႃႈ ၸူၼ်သၢမ်ၵေႃႉၶၢင်ႈၵူင်းဝႃႈ လူင်းမႃးသွၼ်ၸူၼ်ၵူႈတီႈၵူႈတၢင်း ၸူၼ်ပႃးမုၼ်ၸၢင်းလႄႈၼၢႆးၶၢဝ်ၼႆၼေႃႈ၊ ၸူၼ်တေမႂ်ႇၶၢဝ် မႄႈႁၢင်ႈမႄႈႁိူၼ်းၼႆ ၸူၼ်ၵူႈၵေႃႉဢေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ တႄႉၵမ်းၼႆႉ မဵဝ်းထီႇမဵဝ်းၶႄးဢၼ်ၼႆႉ ႁဝ်းလူဝ်ႇဝူၼ်ႉတူၺ်း ယဝ်ႉၵေႃႈဢဝ် ပဵၼ်ၸိူင်ႉႁိုဝ်လႃႇၼႆ မဵဝ်းဝႃႈ ထီႇသၢမ်တူဝ်ၶႄးၼႆႉၼႆႉ မၼ်းမီးႁဵင်လွၵ်း၊ ၽၢႆႇပိူၼ်ႈၼႆႉ မီး 999 လွၵ်း၊ ၽၢႆႇႁဝ်းမီးလွၵ်းၼႆႉ ႁဝ်းတေပေႉပိူၼ်ႈၼႃႇ ႁဝ်းတေသုမ်းႁႃႉ၊ ႁဝ်းသုမ်းဝႆႉဢေႃႈၼေႃႈ။ ၵေႃႈလႆႈသွင်တူဝ် မၼ်းမီး 100 လွၵ်း၊ ၽၢႆႇပိူၼ်ႈမီး 99 လွၵ်း၊ ၽၢႆႇႁဝ်းၵေႃႈမီးလွၵ်းဝႆႉၼႆ ႁဝ်းတေပေႉပိူၼ်ႈၼႃႇ ႁဝ်းတေသုမ်းပိူၼ်ႈၼႃႇ၊ ႁဝ်းသုမ်းဢေႃႈ။ မိူၼ်ၼင်ႇဝႃႈ မၢၵ်ႇၼင် ႁဝ်းလွင်းၼႆ မဵဝ်းဝႃႈ မၢၵ်ႇၼင်ၵေႃႈ ပိတ်ႉၵႂႃႇတၢင်းၼႆႉ ပိတ်ႉၵႂႃႇတၢင်းၼႆ ႁဝ်းတေပေႉၼႆ ႁဝ်းဢမ်ႇဝႃႈလႆႈ သုမ်းၼင်ႇၵဝ်ႇယဝ်ႉ။ ၵေႃႈလႆႈယႃႇဝႃႈသင် မၢၵ်ႇၵိင်ႈလွႆ မီးႁူၵ်းၼႃႈ မီးလၢႆၼႃႈ မီးႁူၵ်းၼႃႈၼႆ ၽၢႆႇႁဝ်းမီးၼႃႈ ၽၢႆႇပိူၼ်ႈမီးႁႃႈၼႃႈၼႆ ႁဝ်းတေပေႉ တေသုမ်းဢႃႈ။ လၢႆးလႂ်ၵေႃႈ ႁဝ်းသုမ်းတႄႉတႄႉယဝ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းႁဵတ်းၵၢၼ် ဢၼ်ၼႆႉၼႆႉ ငိုၼ်းၼႆႉ ပေႃးမၼ်းလႆႈငၢႆႈၵေႃႈ မၼ်းၸၢႆႇငၢႆႈၼႆ ႁႂ်ႈပွင်ႇၸႂ်ၸိူင်ႉၼႆ။ တႄႇဝႃႈ ၸၢႆးၵေႃႇမိူင်း ၸင်ႇဝႃႈၸိူင်ႉႁိုဝ်ၼႆ ၸင်ႇဝႃႈ ဢွၼ်ၵၼ်ၵူဝ် တႃႉ ဢွၼ်ၵၼ်ၵူဝ်ဢႃႈ။ ၸွင်ႇလီၵူဝ် လီၵူဝ်ဢႃႈ။ ၸင်ႇဝႃႈ ဢွၼ်ၵၼ်ၵူဝ် တႃႉ ဢွၼ်ၵၼ်ၵူဝ် ႁူဝ်ၸူၼ်မႃးထိုင်မိူင်းႁဝ်း ၵဝ်ၵိၼ်ၵူၼ်းၼၼ်ႉၵူၼ်းၵျွင်း ၵႃႈၽွင်ႈလွင်ႈၵူတ်ႉပေႃးၽၢၼ်ဝႃႈ။ မၢင်ၸိူဝ်း ပေႃးလႆႈၶၢႆပႅတ်ႈ တိုၵ်ႉလႆႈသူၼ်ၶၢၼ်ႁိူၼ်းယေး ၵႃႈၽွင်ႈသုမ်းၶေးၽိတ်းၵၼ်။ မၢင်ၸိူဝ်း ၶႂ်ႈလႆႈတိၵ်ႈၽၼ် ၵႃႈလႅၼ်ႈၼွၼ်းၶိုၼ်းၼွၼ်းဝၼ်း လုၵ်ႉယဝ်ႉမေႃပၼ်ထဵင်ၵၼ်။ ႁဵတ်းဝႃႈ ၼွၼ်းၽၼ်ၼူၵ်ႉလူမူမႃ ၵဝ်ႈၵၢင်ၵႄႈလၢႆး ၼွၼ်းၽၼ်တိင်ႇၵႂၢင်ဝူဝ်းၵႂၢႆး ဢီႈၵူၼ်းတၢႆ ၼွၼ်းလႆႈၽၼ်လႆႈ ဢုပ်ႇၶႆႈၵူႈၸၢတ်ႈၵူႈသမ်ႇ ဢမ်ႇၵျၢၼ်ႇ ၼႆႉလႃႈ ပႅတ်ႉသၼ်ႇၸွမ်ထွင်း ပႂ်ႉမွင်းၸဝ်ႈၶီႈထီႇၽႅဝ်ႁွတ်ႈ ဝႃႈၼႆၼေႃႈ။ ပီၼႆႉ သုၼ်ႇထူမ်ႇလႆႈ ႁႂ်ႈၶဝ်ႈငႃးလေႃႇ ဢမ်ႇၵွင်ႇၵုင်းဝႆႉပၼ် ထိုင်ယုမ်ႇၸိူဝ်ႉၶိူဝ်းၼုင်ႈၼၢင်းၽွတ်ႈ။ ပီၼႆႉ သုၼ်ႇထူမ်ႇလႆႈ ႁႂ်ႈၶဝ်ႈႁၢမ်းပၢတ်ႇ တႃႇၵိၼ်ၼႂ်း ၵႃႈသိုဝ်ႉၵိၼ် ၵူႈမိူဝ်ႈၵူႈဝၼ်းၵေႃႈ မႃးပွၵ်ႈၼႂ်းမေႃႈ ပေႃးထၢင်ႇႁၢမ်းပဝ်ႇ ဢဝ်လွတ်ႈၼႂ်းယဝ်ႉ ၼႆဝႃႈ။ ၸၢႆးၶွင်မိူင်းဝႃႈ ၸၢႆးၶွင်မိူင်း ပဵၼ်ၵူၼ်းၶျဵင်ႇလီဝႆႉ ၼေႃႈ။ မၼ်းဝႃႈ ယၢင်ႇၼႃႇ ပီၵိူတ်ႇတႄႉ ပဵၼ်ၼႃးသေႃႉၼႆႉႁႃႉ၊ သဵၼ်ႈလီၼႃးသေႃႉ တီႈယူႇၼမ်ႉပဵၼ်သီႇပေႃႉၼႆႉ ယင်းဝႃႈ ၸၢႆးၶွင်မိူင်းတင်းၸဝ်ႈၶဝ် ပဵၼ်တႆးၵေႃႉၵၼ်ၵေႃႈဝႃႈ သြႃႇသမႃး သြႃႇတပႄးၵၼ်ၵေႃႈဝႃႈၼေႃႈ၊ မၼ်းႁဝ်းၵေႃႈ မိူဝ်ႈၸမ်ၸႂ်ၵၼ်တႄႉတႄႉ တင်းပွင်ႇၸၢႆးၶွင်မိူင်းၼႆႉ။ တႄႉသင်ဝႃႈ သင်ဝႃႈ ဢွၼ်ၵၼ်ၵူဝ် တႃႉ ဢွၼ်ၵၼ်ၵူဝ် ၸူၼ်မႃးထိုင်မိူင်းႁဝ်းဢႃႈ ႁူဝ်ၸူၼ်ၼႆႉ မႃးၽႅဝ်ထိုင်မိူင်းႁဝ်းယဝ်ႉ။ ၵဝ်ၵိၼ်ၵူၼ်းၼၼ်ႉၵူၼ်းၵျွင်း ၵႃႈပွင်ႇလွင်ႈၵူတ်ႉပေႃးၽၢၼ်ဝႃႈ။ မၢင်ၸိူဝ်းလွင်ႈၼႆႉ သမ်ႉပေႃးၽၢၼ်ဢိူဝ်ႈ။ ၵႂၢမ်းတႆးဝႃႈ ႁႂ်ႈမေႃလူႇၼႆ ႁဝ်းလူဝ်ႇဝႃႈ ႁႂ်ႈမေႃလူႇ ႁႂ်ႈမေႃယွၼ်းၼႆဢိူဝ်ႈ။ ႁဝ်းလူဝ်ႇဝႃႈ ႁႂ်ႈမေႃလူႇ ႁႂ်ႈမေႃတၢၼ်းၼႆသေၼေႃႈ။ ပေႃးဝႃႈယွၼ်းၼႆ သမ်ႉတေပဵၼ်ၵူၼ်းယွၼ်းၸိူင်ႉၸိူင်ႉၼႆၵေႃႈ ပဵၼ်လႆႈၵွၼ်ႇၼေႃႈ။ ၵႂၢမ်းတႆးဝႃႈ ႁႂ်ႈမေႃလူႇ ႁႂ်ႈမေႃတၢၼ်းၼႆ ယႃႇဝႃႈ ႁႂ်ႈမေႃလူႇမေႃလွင်းဝႃႈၼေႃႈ။ ပေႃးႁႂ်ႈမေႃလူႇမေႃလွင်းလႆႈၵွႆ ဢဝ်ဝႃႈၼၼ်လႄႈ သင်ဝႃႈ ဢွၼ်ၵၼ်ၵူဝ် တႃႉ ဢွၼ်ၵၼ်ၵူဝ် ၸူၼ်မႃးထိုင်မိူင်းႁဝ်း ၵဝ်ၵိၼ်ၵူၼ်းၼၼ်ႉၵူၼ်းၵျွင်း ၵႃႈပွင်ႇလွင်ႈၵူတ်ႉပေႃးၽၢၼ်။ မၢင်ၸိူဝ်း ပေႃးလႆႈၶၢႆပႅတ်ႈ တိုၵ်ႉလႆႈသူၼ်ၵၢၼ်ႁိူၼ်းယေးၼႆႉ ၵမ်ႈၽွင်ႈ ပေႃးလႆႈၶၢႆႁိူၼ်းၶၢႆယေး ၵမ်ႈၽွင်ႈ သုမ်းၶေးၽိတ်းၵၼ်ၼႆႉ ပေႃးဝႃႈသုမ်းၶေးမႃးယဝ်ႉၼႆႉ ၽူဝ်မေးၵၼ်ၵေႃႈ ၽိတ်းၵၼ်ယဝ်ႉ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ဢၼ်တႃႇၼႃႈႁိူၼ်းႁဝ်းယုင်ႈၼႆႉၼႆႉ ယွၼ်ႉပိူဝ်ႈသင်မႃးၵဝ်းလႃႇၼႆႉ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းဝႆႉႁူဝ်ၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ၵမ်ႈၽွင်ႈ သုမ်းၶေးၽိတ်းၵၼ် မၢင်ၸိူဝ်း ၶႂ်ႈလႆႈတိၵ်ႈၽၼ် ၵႃႈၼႆႉ ၼွၼ်းၶိုၼ်းၼွၼ်းဝၼ်းဝႃႈ ၵႂႃႇၵႄႈႁၼ်ၼၼ်ႉၵေႃႈ ၶိုဝ်းဢတိၵ်ႈသဵင်ႈၼႆႉလႄႈ ၵႃႈၼႆႉ ၼွၼ်းၽၼ်ၼၼ်ႉၼႆႉ ၼွၼ်းၽၼ်ၼၼ်ႉၼႆႉ ဢဝ်ႁဵတ်းဢတိၵ်ႈမၼ်းတိၵ်းတိၵ်းယဝ်ႉ။ ၵမ်ႈၽွင်ႈ ၵႃႈၼႆႉ ၼွၼ်း ၵႃႈလႆႈတိၵ်ႈၽၼ် ၵႃႈၼႆႉ ၼွၼ်းၶိုၼ်းၼွၼ်းဝၼ်း လုၵ်ႉယဝ်ႉၼွၼ်း လုၵ်ႉယဝ်ႉမေႃပၼ်ထဵင်ၵၼ် ႁဵတ်းဝႃႈ ၼွၼ်းၽၼ် လုၵ်ႉလူမူမႃ ၵဝ်ႈၵႃႈၵဵတ်းလၢႆး ၼွၼ်းၽၼ် တိင်ႇၵႂၢင် ဝူဝ်းၵႂၢႆး ဢီႈၵူၼ်းတၢႆ ၼႆဝႃႈ။ မိူဝ်ႈလဵဝ် ၵူၼ်းတၢႆၵေႃႈ ဢမ်ႇလႆႈယူႇ ဢမ်ႇလႆႈယူႇယဵၼ်ယဵၼ်ယဝ်ႉ မိူဝ်ႈလဵဝ်ၼေႃႈ။ ဢသၢၵ်ႈလႆႈၵႃႈႁိုဝ်ၼႆ ႁဝ်းဝႃႈထၢမ်ၵၼ်။ ဢသၢၵ်ႈလႆႈ 81 ၼႆႉ တၢင်းၼႃႈ တေသင်သႂ်ႇထႅင်ႈဢေႈၼႆ မၼ်းၵိူတ်ႇဝၼ်း မၼ်းသဵင်ႈၵၢၼ်လိူၼ်လၢႆလၢႆဝၼ်း ဝၼ်းထီႉသင်ၼႆၼၼ်ႉၼေႃႈ။ တႄႇဝႃႈ ၵူၼ်းတၢႆၼႆႉ ဢမ်ႇလႆႈယူႇယဵၼ်ယဵၼ်ၼႆ မိူဝ်ႈလဵဝ်ၼႆႉ ဢဝ်ပဵၼ်ဢတိၵ်ႈတီႈ ဢတိၵ်ႈၶေးၵႂႃႇပႅတ်ႈ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ၼွၼ်းၽၼ် လုၵ်ႉလူမူမႃ ၵဝ်ႈၵႃႈၵဵတ်းလၢႆး ၼွၼ်းၽၼ် တိင်ႇၵႂၢင် ဝူဝ်းၵႂၢႆး ဢီႈၵူၼ်းတၢႆ ၼွၼ်းလႆႈၽၼ်လႆႈ ဢုပ်ႇၶႆႈၵူႈၸၢတ်ႈၵူႈသမ်ႇ ဢမ်ႇၵျၢၼ်ႇ ၼႆႉလႃႈ ပႅတ်ႉသၼ်ႇၸွမ်ထွင်း ပႂ်ႉမွင်းၸဝ်ႈၶေးထီႇပျေႃႇၼႆႉ ဢလူဝ်း ၵႂႃႇႁႃငိုၼ်းမႃး ဝၼ်းၼႆႉလႄႈ ဢမ်ႇသိုဝ်ႉၸၢႆႇ ပႆထုၵ်ႇၶႄႇၼႆႉ ႁဝ်းဝႃႈၼေႃႈ ဢမ်ႇသိုဝ်ႉၸၢႆႇၼႆႉ ၸဝ်ႈႁၼ်တီႈလႂ်လႃႇၼႆႉ တီႈလႃႈသဵဝ်ႈ ဝၢၼ်ႈတႄႉ ႁဝ်းဢမ်ႇလၢတ်ႈဢႃႈ၊ မၼ်းပဵၼ်မႄႈႁၢင်ႈၼၢင်းမၢႆႈၵူၺ်း။ ပႆႇလႆႈပဵၼ်မႄႈႁၢင်ႈၼၢင်းမၢႆႈၵူၺ်းၼႆ ၵမ်းၼႆႉသမ်ႉ ႁဵတ်းၵိၼ်သူၼ်ၽၵ်း သူၼ်ယိုၼ်ႈ ၽၵ်းယိုၼ်ႈၼၢင်းၶဵဝ်ဢေႈ။ ပေႃးၵၢင်ၼႂ်မႃးၼႆ လႆႈတၢင်ႇ တၢင်ႇလႅင် တၢင်ႇသပိၼ်းႁႂ်ႈ ၼိုင်ႈမွင်း ပေႃးလႆႈ လုၵ်ႉႁႂ်ႈတၢင်ႇၵႂႃႇၶၢႆ တၢင်ႇၵႂႃႇၶၢႆတီႈ ၵႃႈပူႇတႃႇယဝ်ႉၼႆ ပေႃးလႆႈမႃး ၵႃႈၼိုင်ႈဝၼ်း လႆႈမႃး 7-8 ႁဵင်ၼႆ ဢမ်ႇသိုဝ်ႉၵိၼ် ဢမ်ႇသိုဝ်ႉ သိုဝ်ႉၼိုင်ႈၶူဝ်းၼုင်ႈတၢင်းဝႆႉၼႃႇ မႃးထူဝ်းထီႇထူဝ်းၶေးၵူႈဝၼ်းၼႃႇ သမ်ႉပွၵ်ႈႁႃႉၼႆ ဢမ်ႇပွၵ်ႈၼေႃႈ။ တႄႇပေႃးၸဝ်ႈမိူဝ်းၼႆ ၸဝ်ႈၵႂႃႇမိူဝ်းလိၵ်ႈ ပေႃးၽႅဝ်မိူဝ်းၼႂ်းဝၢၼ်ႈ ပေႃးမိူဝ်းၺႃးၼႆ ထၢမ်ၸဝ်ႈၵမ်းလဵဝ် ၸဝ်ႈႁဝ်းလႆႈၵႃႈၼၼ်ႉသင်ၼႆ မၼ်းထၢမ်ၸဝ်ႈၵမ်းလဵဝ် ၶွင်ၸဝ်ႈသမ်ႉထူဝ်းၼႃႇၼေႃႈ ၸဝ်ႈၵေႃႈဢမ်ႇၸၢင်ႈလၢတ်ႈၼႄမၼ်း ပဵၼ်ၼင်ႇဝႃႈ ႁဝ်းမီးငိုၼ်းမီးၶမ်းယဝ်ႉၼႆ လူဝ်ႇပႂ်ႉသႂ်ႇတီႈသႂ်ႇၶေးၵၼ်ၼႆ မၼ်းဢမ်ႇၶႅၼ်း။ ၵေႃႈလႆႈသမ်ႉ မီးထႅင်ႈၵူၼ်းၵေႃႉၵေႃႈ မၼ်းယူႇတီႈႁူဝ်ပိုၵ်ႉၼႆႉ မၼ်းဝႃႈၸိူင်ႉႁိုဝ်ၼႆ ဢလူဝ်း ၸဝ်ႈၶႃႈႁႃငိုၼ်းတင်းမူတ်းတင်းသဵင်ႈလႄႈ ဢၼ်ငိုၼ်းဢၼ်လႆႈမႃးၼႆႉလႄႈ ၶႃႈလႆႈဝႆႉတႃႇထူးၶႄးၵေႃႈယဝ်ႉၼႆ မၼ်းဝႃႈ ႁဵတ်းသင်လႃႇၼႆ ၸဝ်ႈလႆႈလွၼ်ႉ 170,000 ၼႆ ၸဝ်ႈတေႁဵတ်းၵၢၼ်သင်တေလႆႈၼႆ ဝႃႈၸဝ်ႈၼေႃႈ။ ၵေႃႈလႄႈ ၸဝ်ႈထၢမ် ပွၵ်ႈႁဝ်းပွၵ်ႈႁႃႉၼႆ ပႆႇပွၵ်ႈႁႂ်ႈပွၵ်ႈၼႆ ဝႃႈ။ ၵေႃႈလႄႈ ပွၵ်ႈႁဝ်းသမ်ႉထူဝ်းမႃးလၢႆပီယူႇလႃႇၼႆ ၶႂ်ႈ 10 ပီပၢႆယဝ်ႉဝႃႈၼႆ။ ၵေႃႈလႄႈ ပဵၼ်မိူၼ်ၸိူင်ႉၼၼ်ၼႆ ဝႃႈ ႁဝ်းမီးငိုၼ်းၼႆႉ ၵုမ်ႇၸူးပၼ်ၸဝ်ႈထီႇၸၢႆႇဝႆႉ သူၼ်ထူမ်ႇလႆႈႁႂ်ႈၶဝ်ႈမႃး လွင်ႈၵွင်ၵူမ်းဝႆႉပၼ်ထိူၼ်ႇယုမ်ႇ သိုဝ်ႉၶိူဝ်းၼုင်ႈၼၢင်းၽွတ်ႈၼႆ ၵေႃႈလႄႈ ႁဝ်းဢမ်ႇႁဵတ်းၶျေႃးၵၢၼ်ႁဝ်း ၵၢၼ်ႁႆႈၵၢၼ်ႁဝ်းၵေႃႈ ဢမ်ႇသိူဝ်းႁဵတ်းလႄႈ ၵေႃႈလႄႈ လူဝ်ႇႁႃငိုၼ်းၼႆ ၵူၺ်းၵုမ်ႇတွၵ်ႇထီႇတွၵ်ႇၶႄးဝႆႉၼႆ ၵၢၼ်သူၼ်ထူမ်ႇၵေႃႈဢမ်ႇလႆႈ ႁႆႈၶဝ်ၵေႃႈဢမ်ႇလႆႈ ငၢၼ်းလူင်ၵေႃႈဢမ်ႇလႆႈ ဢမ်ႇၵွင်ႈၵူမ်းဝႆႉပၼ် ၶိူင်ႈယုမ်ႇသိုဝ်ႉၶိူင်ႈၼုင်ႈၼၢင်းၽွတ်ႈႁေ ၶဝ်ႈၵေႃႈဢမ်ႇလႆႈ ၶႄႈၵေႃႈသုမ်းၼႆ ဝၢႆးလိုၼ်းမႃးလႆႈ ပဵၼ်ၽၢၼ်ႇၵႂႃႇတီႈလဵဝ်ယဝ်ႉ။ သူၼ်ထူမ်ႇလႆႈႁႂ်ႈၶဝ်ႁၢမ်းပႃႇတႃႇၵိၼ်ၼႆ ၵႂႃႇသိုဝ်ႉၵိၼ်ၵူႈဝၼ်းၵူႈဝၼ်းၵေႃႈ မၢင်ပွၵ်ႈၵေႃႈ ထၢင်ႇႁၢမ်းပဝ်ႇဢဝ်လွတ်ႈလႆႈယဝ်ႉၼႆ။ သူၼ်ထူမ်ႇႁဝ်းၵေႃႈ သမ်ႉလႆႈ ႁႂ်ႈၶဝ်သမ်ႉ ထိူၼ်ႇယုမ်ႇႁူဝ်ထူမ်ႈပႅတ်ႈလႄႈ သမ်ႉႁၢမ်းပႃႇလႄႈ တေဝႃႈတႃႇၵိၼ်ၼႆႉ ၸႂ်ႈၼႆ ၵႂႃႇသိုဝ်ႉၵိၼ်ၵူႈဝၼ်းၵူႈဝၼ်းၵေႃႈ မၢင်ပွၵ်ႈၼႂ်းမေႃႈႁဝ်း သမ်ႉပေႃးဢမ်ႇမီးယဝ်ႉၼႆ။ ဢၼ်ၼႆႉမၼ်းပဵၼ်ၵၢၼ်ထူဝ်းထီႇထူဝ်းၶႄႈၼႆႉ ယႃႇပေႁဵတ်း။ မၼ်းပဵၼ်သင်လႃႇၼႆ ၼၢမ်ႇလေႃးၽဢၼ်ၼႆႉ ပေႃးမၼ်းမႃးၶဝ်ႈတႅင်းႁဝ်း ၼႂ်းႁူဝ်ၸႂ်ႁဝ်းယဝ်ႉၼႆ ၽူဝ်မေးႁၵ်ႉၵၼ်ၵေႃႈ တေၽၢတ်ႇၵၼ်ယဝ်ႉ။ ၼင်ႇၸႂ်ႈဢမ်ႇၸႂ်ႈဢႃႈ။ ပေႃႈမႄႈလုၵ်ႈလၢင်းႁၵ်ႉၵၼ်ၵေႃႈ တေၽၢတ်ႇၵၼ်ယဝ်ႉ၊ တႆးၵေႃႉလီၵၼ်ၵေႃႈ တေၽၢတ်ႇၵၼ်ယဝ်ႉ။ ယွၼ်ႉပိူဝ်ႈၸိူင်ႉၼႆလႄႈ ဢၼ်ၼႆႉႁဝ်းလူဝ်ႇဝႄႈဝႃႈ၊ ဢၼ်ၼႆႉႁဝ်းလူဝ်ႇဝႄႈ။ ၵမ်းၼႆႉ ၸင်ႇဝႃႈ ပေႃးၼၢမ်ႇလေႃးၽမႃးတႅင်း ၼႂ်းမႃႇဢူၵ်းႁူဝ်ၸႂ်ႁဝ်းၼၼ်ႉယဝ်ႉ တႃႇတေမီးလႆႈငိုၼ်းလႆႈၶမ်းၼႆ ႁဝ်းႁတ်းႁဵတ်းၵူႈမဵဝ်း ထူဝ်းထီႇထူဝ်းၶႄႈ ဢၼ်လႂ်ၵေႃႈ ထၢင်ႇမၼ်းတေမၢၵ်ႈမီးလီပဵၼ် ၶတ်းၸႂ်ႁဵတ်း၊ မၢင်ၵမ်းလႂ်ၵေႃႈ ပဵၼ်မႃးပိူၼ်ႈသုမ်းၵႂႃႇ၊ မၢင်ၸိူဝ်းလႆႈသုမ်းၼႆၵေႃႈ မေႃယႃၸႂ်ဝႆႉၵႂႃႇ၊ ႁဝ်းဢၢပ်ႇငိုၼ်းဝႆႉတီႈပိူၼ်ႈ မၼ်းပႆႇၺႃး မၼ်းပႆႇၺႃးလႄႈႁဝ်းၼႆ ၶဝ်ဝႃႈၼေႃႈ။ ဢၼ်ၼႆႉၼႆႉ လၢႆးလႂ်ၵေႃႈ ႁဝ်းလဵၼ်ႈသုမ်းယဝ်ႉ၊ ယွၼ်ႉပိူဝ်ႈမၼ်းမီးႁဵင်လွၵ်းၼႆႉ ၽၢႆႇပိူၼ်ႈမီး 999 လွၵ်း ၽၢႆႇႁဝ်းမီးလွၵ်းဝႆႉ လၢႆးလႂ်ၵေႃႈ ႁဝ်းသုမ်းပိူၼ်ႈယဝ်ႉၼႆ ႁဝ်းလူဝ်ႇလႆႈၽၢင်ႉတူဝ်။ တႄႉၵေႃႈၼႆ တႃႇတေလႆႈငိုၼ်းယဝ်ႉၼႆ ၼၢမ်ႇလေႃးၽၶဝ်ႈမႃးၼႂ်းၵႄႈၵၢင်ႁဝ်းယဝ်ႉၼႆ ႁဵတ်းၼႂ်းဝဵင်းသႅၼ်ဝီႁဝ်းၼႆႉ ဢမ်ႇလႆႈၼႆ ၵႂႃႇႁဵတ်းတၢင်ႇဝဵင်းၼႆ ၵႂႃႇႁႃငိုၼ်းၼႆ ၸွင်ႇမီး ဢမ်ႇမီးဢႃႈ။ ဢၼ်ႁဝ်းလႆႈၵႂႃႇၽႅဝ်မိူင်းပိူၼ်ႈ ၵႂႃႇၽႅဝ်ဝၢၼ်ႈပိူၼ်ႈ ၵႂႃႇၽႅဝ်မိူင်းထႆး ၵႂႃႇၽႅဝ်မိူင်းၶႄႇၸိူဝ်းၼၼ်ႉၼႆ ယွၼ်ႉပိူဝ်ႈသင်လႄႈ ႁဝ်းလႆႈၽၢတ်ႇပီႈၼွင်ႉၸိူဝ်ႉၶိူဝ်းဝၢၼ်ႈမိူင်းႁဝ်း တီႈၽင်ဢူၵ်းၽင်ဢေႇႁဝ်းလႃႇၼႆ ယွၼ်ႉပိူဝ်ႈၼၢမ်ႇလေႃးၽၼႆႉ မႃးတႅင်းႁူဝ်ၸႂ်ႁဝ်းလႄႈ ၸင်ႇလႆႈယၢၼ်ၵႆပီႈၼွင်ႉၸိူဝ်ႉၶိူဝ်းႁဝ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ တႄႉၵေႃႈၼႆ ႁဝ်းၵႂႃႇၸိူင်ႉၼၼ်ယဝ်ႉၼႆ ၵူၼ်းၼႆႉသမ်ႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၵႆႉထၢင်ႇယႂ်ႇပိူၼ်ႈ ၵေႃႈလႆႈၵႂႃႇႁဵတ်းၵၢၼ်မိူင်းပိူၼ်ႈၼႆ ယႃႇဝႃႈမၼ်းၶႅမ်ႉၼႃႇ ၵႂႃႇႁဵတ်းၶႃႈလိပ်းၶႃႈလႅင်ပိူၼ်ႈၵူၺ်းၼႆ ႁႂ်ႈပွင်ႇၸႂ်ၼႆၼေႃႈ။ ၵေႃႈလႆႈ မၢင်ၸိူဝ်းၼၼ်ႉၼႆ ၼၢမ်ႇလေႃးၽမႃးတႅင်းၶဝ်ယဝ်ႉၼႆ တႃႇတေလႆႈငိုၼ်းၼႆၼႆ ႁႃလၢႆးမၼ်းတိုၵ်းယဝ်ႉၼႆ ၵမ်းၼႆႉၶၢႆတူဝ်ၼႆၵေႃႈမီးမႃး ၸွင်ႇမီး ဢမ်ႇမီးဢႃႈ။ ၵမ်းၼႆႉ ၶဝ်ၸၢႆးၵေႃႇမိူင်း ၸင်ႇဝႃႈၸိူင်ႉႁိုဝ်ၼႆ မၢင်ၸိူဝ်းတေလိုပ်ႈၵေႃႈဢမ်ႇၶိုတ်း တေၵိုတ်းၵေႃႈယၢမ်ႈ တႃႇဝႃႈလွင်ႈႁၢႆႉတေႃႇၽၢႆႇထူဝ်းထီႇ ဝႃႈၼႆ။ တေလိုပ်ႈၵေႃႈဢမ်ႇၶိုတ်း ပိူၼ်ႈဢဝ်ပိူၼ်ႈမီးၼႃႇ တေၵိုတ်းၵေႃႈယၢပ်ႇယဝ်ႉ ၽႅဝ်တူၵ်းၵၢင်ၸဵဝ် မီးယူႇၵေႃႉလဵဝ်ၼၼ်ႉၼႃႇၼေႃႈ။ တေလိုပ်ႈၵေႃႈဢမ်ႇၶိုတ်း တေၵိုတ်းၵေႃႈယၢပ်ႇ တႃႇဝႃႈလွင်ႈႁၢႆႉတေႃႇၽၢႆႇထူဝ်းထီႇ ၵႅမ်ႇၸီႇလွင်ႈမိူၵ်ႈပေႃး တိုၵ်ႉၵေႃႈမၢမ်ႇလွမ် တၢပ်ႇၵႃႈထႅင်ႈယႃႈပႃးၵႃႈမၼ်းတေႃႇ ၸႂ်ၶႂ်ႈၸဵဝ်းမၢၵ်ႈမီးၽႂ်းၸႂ် ၸႂ်သွၵ်ႈႁႃသဵၼ်ႈတၢင်းလတ်း ႁတ်းႁၢႆႉၸႂ်ဝိုၼ်း မၢင်ၵေႃႉၸႂ်ၶႂ်ႈမီးမၢၵ်ႈၼႅၼ်ႈၼႃ ၶႃႈၼေႃႈ ယုၵ်ႉၵႃႇယၶၼ်ႇထႃႇ မိူဝ်ႈဢၢပ်ႈၶၢႆလႄႈ ဢဝ်ငိုၼ်းလႆႈယဝ်ႉ ၼႆဝႃႈ ၸၢႆးၵေႃႇမိူင်းဝႃႈ။ မၢင်ၸိူဝ်းၼႆႉၼႆ တေလိုပ်ႈၵေႃႈဢမ်ႇၶိုတ်း တေၵိုတ်းၵေႃႈယၢပ်ႇ တႃႇဝႃႈလွင်ႈႁၢႆႉတေႃႇၽၢႆႇထူဝ်းထီႇ ၼေႃႈ။ ၵျၢမ်ႇၸီႇလွင်ႈမိူၵ်ႈ ပေႃးတိုၵ်ႉၵေႃႈယၢပ်ႇ ပေႃးတိုၵ်ႉၵေႃႈမၢပ်ႇ လွမ်တၢပ်ႇၵႃႈထႅင်ႈယႃႈပႃးၵႃႈမၼ်းတေႃႇ ၵႃႈယႃႈၽိၼ်ႇယႃႈမႃႉ ၸိူဝ်းၼႆႉၵေႃႈၼႆ ဢၼ်ၼႆႉၼၢမ်ႇလေႃးၽမႃးတႅင်းႁဝ်းဢေႃႈ။ ၵမ်းၼႆႉ ႁဝ်းႁဵတ်းၵၢၼ်ၸိူင်ႉၼၼ်ၼႃႇၼႆ မီးတႄႉမီးငိုၼ်းယူႇၼႆ ၵူၺ်းၵႃႈ ပိုၼ်းႁဝ်းၵေႃႈဢမ်ႇႁၢင်ႈလီ ၸၢင်ႈဝၢၼ်ပဵၼ်ၽေးၶီဢေႃႈ။ မၼ်းပဵၼ်ၸိူင်ႉႁိုဝ်လႃႇၼႆ ၵဝ်ၵႂႃႇၵႃႉမႃးဢွၵ်ႇဢဝ်ပွၵ်ႈၼႆႉတႄႉၼႆ ႁဝ်းမႃးဝူၼ်ႉတူၺ်း ၸႂ်ႁဝ်းဢမ်ႇၶျၢမ်းသႃႇလူး၊ ၸွင်ႇၸႂ်ႁဝ်းၶျၢမ်းသႃႇ။ မၼ်းပဵၼ်ၸိူင်ႉႁိုဝ်လႃႇ ၵဝ်ႁဵတ်းၵၢၼ်ၼၼ်ႉ ၵူဝ်ပိူၼ်ႈႁူႉယူႇၼႆ ႁဝ်းဢမ်ႇယုမ်ႇ ႁဝ်းဢမ်ႇယုမ်ႇတူဝ်ႁဝ်း ပဵၼ်ၸိူင်ႉၼၼ်ၼႃႇ ပေႃးႁဵတ်းၵၢၼ်လီၼႆၼေႃႈ။ မၼ်းၶဝ်ဝႃႈ ဢူးမူႇလူင် ဢူင်ႇပုၺ်ႉၼႆ ၶဝ်ဝႃႈၼေႃႈ။ ၼၼ်ႉလႄႈ ၼႃႇဝႃႈ တေလိုပ်ႈၵေႃႈဢမ်ႇၶိုတ်း တေၵိုတ်းၵေႃႈယၢမ်ႈ တႃႇလွမ်လွင်ႈႁၢႆႉတေႃႇၽႆးထူဝ်း တီႈၵျၢမ်ႇၸီႇလွင်ႈမိူဝ်ႈပေႃး တိုၵ်ႉၵေႃႈမဵတ်ႉမၢတ်ႈ လွမ်တၢမ်ႇၵႃႉထႅင်ႈယႃႈပႃး ၵမ်းမၼ်းတေႃႇ ၸႂ်ၶႂ်ႈၸဵဝ်းမၢင်ႇမီးၽႂ်း ၸႂ်သွၵ်ႈႁႃသဵၼ်ႈတၢင်းလတ်း ဝႃႈႁဝ်းႁႃသဵၼ်ႈတၢင်းလတ်းၼႃႇ ႁႃၵႃႉယႃႈပိၼ်ႇယႃႈပိူၵ်ႇယႃႈမႃးၼႆႉ ႁဝ်းႁႃသဵၼ်ႈတၢင်းလတ်းယဝ်ႉၼႆ ႁၼ်ႁၢႆႉၸႂ်ဝိုၼ်း မၢင်ၵေႃႉၸႂ်ၶႂ်ႈမီးမၢင်ႇၼႅၼ်ႈၼႃႇ ၶၢမ်ႇဢဝ်ယူႇၵႃႇယၶၼ်ႇထႃႇ မိူဝ်ႈဢၢပ်ႇၶၢႆလႄႈ ဢဝ်ငိုၼ်းလႆႈဢဝ် ၵေႃႈၼႆႉ မၢင်ၸိူဝ်းၶႂ်ႈမီးၼႃႇၼႆႉ ၶၢမ်ႇဢဝ်ၵႃႇယၶၼ်ႇထႃႇ တူဝ်ၵႂႃႇဢၢပ်ႇၶၢႆပၼ်ပိူၼ်ႈၼႆႉ ႁႂ်ႈမၼ်းလႆႈငိုၼ်းၼႆႉ ၸွင်ႇမၼ်းမီး မီးဢႃႈ။ မီး ဢၼ်ၼႆႉၵေႃႈ ယွၼ်ႉပိူဝ်ႈသင်လႃႇၼႆႉ ၶၢမ်ႇဢဝ်ၽဝၸဝ်ႈၵဝ်ႇသုမ်းၼႆႉ ၵႂႃႇၶၢႆပၼ်ပိူၼ်ႈၼႆႉ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းတီႈႁူဝ်ၸႂ်ႁဝ်း ၸွင်ႇမႅၼ်ႈ မႅၼ်ႈၼႃႇ။ တႄႉဝႃႈ တေလိုပ်ႈၵေႃႈဢမ်ႇၶိုတ်း တေၵိုတ်းၵေႃႈယၢမ်ႈ တႃႇလွမ်လွင်ႈႁၢႆႉတေႃႇၽႆးထူဝ်း တီႈၵျၢမ်ႇၸီႇလွင်ႈမိူဝ်ႈပေႃး တိုၵ်ႉၵေႃႈယၢပ်ႇ လွမ်တၢမ်ႇၵႃႉထႅင်ႈယႃႈပႃး ၵမ်းမၼ်းတေႃႇ ၸႂ်ၶႂ်ႈၸဵဝ်းမၢင်ႇမီးၽႂ်း ၸႂ်သွၵ်ႈႁႃသဵၼ်ႈတၢင်းလတ်း ႁၼ်ႁၢႆႉၸႂ်ဝိုၼ်း မၢင်ၵေႃႉၸႂ်ၶႂ်ႈမီးမၢင်ႇၼႅၼ်ႈၼႃႇ ၶၢမ်ႇဢဝ်ယူႇၵႃႇယၶၼ်ႇထႃႇ မိူဝ်ႈဢၢပ်ႇၶၢႆလႄႈ ဢဝ်ငိုၼ်းလႆႈဢႃႈ။ ၵုၼ်ႇၵၢၼ်ၶၢတ်ႇၶၢႆလႆႈငိုၼ်း ၵႃႈပဵၼ်ဢမ်ႇလူဝ်ႇယႂ်ႇ ၵၢၼ်ၵႃႈၵူၼ်းသမ်ႉၽုၼ်းထႅင်ႈယဝ်ႉဝႃႈ။ ၵုၼ်ႇၵၢတ်ႇၶၢတ်ႇလီလႆႈငိုၼ်း ၵႃႈပဵၼ်ဢမ်ႇလူဝ်ႇယႂ်ႇ ၵၢၼ်ၵႃႈၵူၼ်းသမ်ႉမႃးထႅင်ႈယဝ်ႉ လူႇၵုင်ႇၵူႈမူႇၼႆႉ ၸွင်ႇမီး မီးဢႃႈ။ ၵၢၼ်ၵႃႈၵူၼ်းသမ်ႉမႃးယဝ်ႉၼႆႉ ပိူၼ်ႈမႃးလိင်ႇမႃးလႅၼ်ႁဝ်း ၵႂႃႇၽႄၵႂႃႇၶၢႆမိူင်းၼၼ်ႉ ၵႂႃႇၶၢႆမိူင်းၼႆႉၼႆႉ ၸွင်ႇမီး မီး။ ဢၼ်ႁဝ်းလႆႈၶၢမ်ႇတၢင်းပိူၼ်ႈလႅၼ်ၼႆႉၼႆႉ ယွၼ်ႉပိူဝ်ႈသင်လႃႇၼႆႉ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းႁူဝ်ၸႂ်ႁဝ်းလႄႈဝႃႈ။ ၵုၼ်ႇၵၢၼ်ၶၢတ်ႇၶၢႆလႆႈငိုၼ်း ၵႃႈပဵၼ်ဢမ်ႇလူဝ်ႇယႂ်ႇ ၵၢၼ်ၵႃႈၵူၼ်းသမ်ႉၽုၼ်းထႅင်ႈယဝ်ႉ ႁဝ်းသမ်ႉႁူႉတီႈၸႅင်ႈလႅင်းပွင်ႇဝႃႈ။ ပိူၼ်ႈဝႃႈ မိူင်းႁွင်ႇမိူင်းတႂ်ႈ ဝႆႉႁႂ်ႈလီၵႂႃႇ ၵျေႃႇၼႃႇသိူဝ်းမူၼ်ႈ ငိုၼ်းထူၼ်ႈၵၢၼ်ၵုမ် ဝႃႈၼႆ။ ၶႂ်ႈလႆႈၵူၼ်းၼုမ်ႇယိင်းႁၢင်ႈၶႃႈ ၵုင်ႇတႂ်ႈလွင်ႈငၢႆႈတႃၵေႃႈ လႆႈၵၢၼ်ၵျေႃႇ ႁိုဝ်လႆႈႁဵတ်းႁႂ်ႈယဵၼ်သူၼ် ဝႃႈၼေႃႈ။ ၵၢၼ်ၸွႆႈယိပ်းၸွႆႈၵျၢမ်း ၸွႆႈယၢမ်းတီႈႁူင်းလၢၼ်ႉ ပေႃးမႂ်ႇ ႁိုဝ်လႆႈယၢမ်းၽႃႉယၢမ်းၽူၼ်ၼႆ ၼႆဝႃႈ ၸၢႆးၵေႃႇမိူင်းတႅမ်ႈဝႆႉ ၸွင်ႇမႅၼ်ႈ မႅၼ်ႈၼႃႇ။ တႄႉဝႃႈ ၵုၼ်ႇၵၢတ်ႇၶၢတ်ႇလီလႆႈငိုၼ်း ၵၢတ်ႇပဵၼ်ဢမ်ႇလူဝ်ႇယႂ်ႇ ၵၢၼ်ၵႃႉၵူၼ်းသမ်ႉၽုတ်းထႅင်ႈယဝ်ႉၼႆ။ တႄႉဝႃႈ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းႁူဝ်ၸႂ်သူၵဝ်ႁႃးသေလႄႈၼႆႉ ၵူၼ်းတေႃႇၵူၼ်း ပေႃးၶိုၼ်းၵႃႉၵၼ်ၼႆၼႆႉ မၼ်းၶႅၼ်းၼေႃႈ။ ၵုၼ်ႇၵၢၼ်ၶၢတ်ႇလီလႆႈငိုၼ်း ၵၢတ်ႇပဵၼ်ဢမ်ႇလူဝ်ႇယႂ်ႇ ၵၢၼ်ၵႃႉၵူၼ်းသမ်ႉၽုၼ်းထႅင်ႈယဝ်ႉ။ ႁဝ်းသမ်ႉႁူႉတီႈၸႅင်ႈလႅင်းပွင်ႇ ပေႃးဝႃႈ မိူင်းႁွင်ႇမိူင်းတႂ်ႈ ဝႆႉႁႂ်ႈလီၵႂႃႇ ၵျေႃႇၼႃႇသိူဝ်းမူၼ်ႈ ငိုၼ်းထူၼ်ႈၵၢၼ်ၵုမ်ဝႃႈ။ ၶႂ်ႈလႆႈၵူၼ်းၼုမ်ႇယိင်းႁၢင်ႈၶႃႈ ၵုင်ႇတႂ်ႈလွင်ႈငၢႆႈတႃၵေႃႈ လႆႈၵၢၼ်ၵျေႃႇ ႁိုဝ်လႆႈယၢမ်းၽႃႉယၢမ်းၽူၼ် ႁိုဝ်လႆႈႁဵတ်းႁႂ်ႈယဵၼ်သူၼ် ၵၢၼ်ၸွႆႈယိပ်းၸွႆႈၵျၢမ်း ၸွႆႈယၢမ်းတီႈႁူင်းလၢၼ်ႉ ပေႃးမႂ်ႇ ႁိုဝ်လႆႈယၢမ်းၽႃႉယၢမ်းၽူၼ်ၼႆ။ ႁဝ်းသမ်ႉပဵၼ်ပီႈၼွင်ႉဝၢၼ်ႈၼွၵ်ႈ သွၵ်ႈသဵင်ႈ တီႈလိူၼ်ႁၢင်ၶိူဝ်း တႆးဢမ်ႇမိူဝ်းၼိူဝ်ဢမ်ႇၵႂႃႇ ပိူၼ်ႈဝႃႈသႃႇယႃႇလီၸႂ် ႁဝ်းဝႃႈသႃႇယႃႇလီၸႂ်။ ယွၼ်ႉပိူဝ်ႈႁဝ်းပဵၼ်ၵူၼ်းသိုဝ်ႈၵူၼ်းယူႇ ပီႈၼွင်ႉတႆးႁဝ်းၼႆႉ ယူႇၸွမ်းၸိူဝ်ႉၶိူဝ်းပၢႆလွႆ ယူႇၸွမ်းတီႈလိူၼ်ႁၢင်ၶိူဝ်းသေ တႆးဢမ်ႇမိူဝ်းၼိူဝ်ဢမ်ႇၵႂႃႇ ပိူၼ်ႈဝႃႈသႃႇယႃႇလီၸႂ် ႁဝ်းဝႃႈသႃႇယႃႇလီၸႂ် ပိူၼ်ႈဝႃႈလီၵႂႃႇၼႆၵေႃႈ ႁဝ်းဝႃႈလီၵႂႃႇၵူၺ်း။ ၵမ်းၼႆႉ ဢၼ်ၶဝ်ၵႂႃႇၼၼ်ႉၼႆႉ ၶဝ်ၸဝ်ႈမႄးသင်လႄႈ ၶဝ်ၵႂႃႇလႃႇၼႆ ယွၼ်ႉပိူဝ်ႈၼၢမ်ႇလေႃးၽမႃးတႅင်းၼႂ်းမၢၵ်ႇႁူဝ်ၸႂ်ၶဝ် ၶႂ်ႈလႆႈငိုၼ်းပိူၼ်ႈလႄႈ ၶဝ်ၵႂႃႇၵူၺ်းၼေႃႈ။ ပေႃႈမႄႈၵေႃႈ တိုၵ်ႉၸႂ်ႉၵႂႃႇယဝ်ႉ ထၢင်ႇယႂ်ႇပိူၼ်ႈၼၼ်ႉၼႃႇ။ ပေႃးသူယူႇမိူင်းႁဝ်းၼႆႉ ပိူၼ်ႈဝႃႈ လၵ်းယူႇသၢမ်ပီ လၵ်းလီသၢမ်ၶႂၢႆးဝႃႈမႂ်းၼႆၼေႃႈ။ တေလႆႈတေလၵ်းပွႆႇလုၵ်ႈယိင်းႁဝ်းၵႂႃႇ လုၵ်ႈၸၢႆးႁဝ်းၵႂႃႇၼႆ။ ၵေႃႈလႆႈဢဝ်ၸွမ်းလုၵ်ႈယိင်းလုၵ်ႈၸၢႆး ၵႂႃႇတုၵ်ႉၶမိူင်းပိူၼ်ႈၼႆ ႁဝ်းသမ်ႉႁူႉယူႇတၢင်းၼႆႉ သိုပ်ႇၽွင်းယွၼ်းငိုၼ်းပိူၼ်ႈတိၵ်းတိၵ်း ဢၼ်ၼႆႉၵေႃႈ မၼ်းၶႅမ်ႉၼေႃႈ။ တႄႉဝႃႈ ႁဝ်းသမ်ႉပဵၼ်ပီႈၼွင်ႉၸဝ်ႈၸဵင်ႇ ပီႈၸိူင်ႉႁၢင်ႈၶိူဝ်း တႄႇမိူဝ်းၼိုင်ႈၵႂႃႇ ပိူၼ်ႈဝႃႈသႃႇယႃႇလီၸႂ် ႁဝ်းဝႃႈသႃႇယႃႇလီၸႂ် ပွႆႇႁႂ်ႈၽိဝ်သႂ် ယိင်းၼၢင်းၶၢင်းလူတ်ႉပူတ်းတမ်းဢႃႈ။ ပေႃႈမႄႈတႄႉ ၵွႆးႁူႉတၢၼ်ႇ ငိုၼ်းၶမ်းၽုၵ်ႇၼႅပ်ႇယႂ်ႇသေ တိုင်ၼႃးသူၼ်ဝႃႈ။ ပေႃႈမႄႈတႄႉ ပေႃးလုၵ်ႈလၢၼ်ၵႂႃႇတၢင်းၼၼ်ႉၼႆ တေမီးငိုၼ်းမီးၶမ်းၼႆ ႁဵတ်းႁႆႈႁဵတ်းၼႃးတၢင်းၼၼ်ႉ မၼ်းထူးသၢင်ႇ ႁဝ်းသၢင်ႈၵေႃႈလႆႈယဝ်ႉၼႆ။ ပေႃႈမႄႈၼႆႉ ၼၢမ်ႇလေႃးၽမႃးတႅင်းလုၵ်ႈ မႃးတႅင်းမၢၵ်ႇႁူဝ်ၸႂ်ပေႃႈမႄႈသေ ဢဝ်လုၵ်ႈလၢၼ်ႁဝ်းၵႂႃႇမိူင်း ၵမ်းၵႂႃႇမိူင်းထႆး ၵမ်းၵႂႃႇမိူင်းၶႄႇၼႆ ၸွင်ႇမီး မီးဢႃႈ။ တႄႇဝႃႈ ၼႃးၼႆႉ ႁဝ်းတေၸၢင်ႈပိူၼ်ႈႁဵတ်းႁႂ်ႈမၼ်းလႆႈၵႃႈႁိုဝ်ၼႆ ဢၼ်ၼႆႉ ၼၢမ်ႇလေႃးၽမႃးတႅင်းမၢၵ်ႇႁူဝ်ၸႂ်ၶဝ်ဝႆႉၼႃႇ။ ယွၼ်ႉပိူဝ်ႈႁဝ်းပဵၼ်ပီႈၼွင်ႉၸဝ်ႈတဵင်ႈ ပီႈၼွင်ႉၸဝ်ႈထိုင် ပီႈၼွင်ႉၸဝ်ႈသဵင်ႈ ပီႈထိုင်ႁၢင်ႈၶိူဝ်း တႄႇမိူဝ်းၼိုင်ႈၵႂႃႇ ပိူၼ်ႈဝႃႈသႃႇယႃႇလီၸႂ် ႁဝ်းဝႃႈသႃႇယႃႇလီၸႂ် ပွႆႇႁႂ်ႈၽိဝ်သႂ် ယိင်းၼၢင်းၶႂၢင်းလူတ်ႉပူတ်းတမ်း ပေႃႈမႄႈတႄႉ ၵွႆးတၢၼ်ႇငိုၼ်းၶမ်း ပုၵ်ႉယႂ်ႇပုၵ်ႉၼႅပ်ႇယႂ်ႇသေ တိုၵ်ႉၼႃးသူၼ် ၽႃႈပွႆႇထွႆဝၢင်း လုၵ်ႈဝႆႉဝၢၼ်ႈလုၵ်ႈလၢင်းဢွၼ်ႇႁဝ်း လႅၼ်ႈၸွမ်းပႃႈလင်ပိူၼ်ႈ တွတ်ႇတွတ်ႇ ၵိူဝ်းလွတ်ႈတၢင်းယၢပ်ႇတၢင်းယၢၵ်ႈ သႂ်ႇၶႂ်ႈမီးမၢၵ်ႈ လႄႈ လုၵ်ႈလၢင်းႁဝ်းလႅၼ်ႈၸွမ်းပႃႈလင်ပိူၼ်ႈ တွတ်ႇတွတ်ႇ ႁဝ်းတႄႉၶႂ်ႈႁူႉဝႃႈ မၼ်းလွတ်ႈတၢင်းယၢပ်ႇတၢင်းတုၵ်ႉၶၼႆႉ ႁဝ်းတႄႉတူၺ်းၼၼ်ႉဝႆႉ။ ပိူၼ်ႈတႄႉဝႆႉၼင်ႇၵုၼ်ႇၵၢတ်ႇၶၢတ်ႇၶၢႆ ၶဝ်ႈၼႂ်းမေႃႈၾႆးငရၢႆး ၽူႈၸၢႆးပိၼ်ႇၵၼ်လၢၵ်ႈ ပေႃးတၢၼ်ႇပုတ်းၼိူဝ်ႉမႃ ပိၼ်ႇၵၼ်ၸၢင်ႈၼၼ်ႉဢေႃႈ ၼႆဝႃႈ။ ၸၢႆးၵေႃႇမိူင်းဝႃႈတႄႉၼေႃႈ။ တႄႇဝႃႈ လုၵ်ႈလၢင်းႁဝ်းၵႂႃႇတူၵ်းမိူင်းပိူၼ်ႈၼႆႉ ၼႆႉ မၢင်ၸိူဝ်းၼႆႉ ၼႆႉ တုၵ်ႉၶၼႃႇတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ၸဝ်ႈသြႃႇႁေႃးၶႃႈ ဝၼ်းတၢင်းၼၼ်ႉၼႆႉ လႆႈၵတ်းယွၼ်ႉၽၢတ်ႇၽႃႈၼႆႉ ၸွင်ႇပႃးဢမ်ႇပႃး။ ဢၼ်ႁဝ်းလႆႈၽၢတ်ႇၽႃႈၵူၼ်းၼႆႉ ၵႂႃႇတူၵ်းဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉၼႆႉ ယွၼ်ႉပိူဝ်ႈသင်ႁဝ်းလႆႈၽၢတ်ႇလႃႇၼႆ ယွၼ်ႉပိူဝ်ႈႁဝ်းၶႂ်ႈလႆႈငိုၼ်းၶမ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ယွၼ်ႉပိူဝ်ႈႁဝ်းၶႂ်ႈလႆႈငိုၼ်းၶမ်း ယွၼ်ႉပိူဝ်ႈသင်ႁဝ်းၶႂ်ႈလႆႈငိုၼ်းၶမ်းၼႆ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းႁူဝ်ၸႂ်ႁဝ်းသေလႄႈ ၶႂ်ႈလႆႈငိုၼ်းၶမ်းလႄႈ ႁဝ်းၸင်ႇလႆႈၵႂႃႇယူႇမိူင်းပိူၼ်ႈႁေ ၽၢတ်ႇၽႃႈႁူမ်ႇၵူၼ်းႁေ ၽၢတ်ႇၽႃႈႁူမ်ႇပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းသြႃႇသမႃးႁေ ပၼ်ပိူၼ်ႈပေႉၵိၼ်ႁဝ်း ႁဝ်းဢမ်ႇၸၢင်ႈပဵၼ်ဝၢင်းတီႈလႂ်။ ဢၼ်ၼႆႉပွင်ႇဝႃႈ ၼၢမ်ႇလေႃးၽ မႃးတႅင်းၶဝ်ႈၼႂ်းမၢၵ်ႇဢူၵ်းႁူဝ်ၸႂ်ႁဝ်းသေလႄႈ ႁဝ်းလႆႈၵႂႃႇတူၵ်းမိူင်းပိူၼ်ႈ ႁဝ်းလႆႈၽၢတ်ႇၽႃႈႁူမ်ႇၼႆ ႁဝ်းၸင်ႇဝႃႈလႆႈၵတ်း ၸင်ႇလႆႈတုၵ်ႉၶ။ တႄႉၵေႃႈၼႆ ယွၼ်ႉပိူဝ်ႈၸိူင်ႉၼၼ် ပေႃးၼၢမ်ႇလေႃးၽ မႃးတႅင်းသူၵဝ်ႁဝ်းႁႃးယဝ်ႉၼႆၶႃႈၼႆ မဵဝ်းလွင်ႈမိူဝ်ႈၵေႃႈ ႁဝ်းႁႂ်ႈႁဵတ်းဢႃႈ၊ မဵဝ်းလွင်ႈလီၵေႃႈ ႁဝ်းႁႂ်ႈႁဵတ်းယဝ်ႉ။ ၵၢၼ်ၵႃႉယႃႈၽိၼ်ႇ ယႃႈၽိူၵ်ႇယႃႈမႃးၼႆႉ မိူၼ်ၸိူင်ႉၼႂ်းမိူဝ်ႈပီၵၢႆ ၶၢဝ်းယၢမ်းၼႃႈၸမ်ႉဢွၵ်ႇဝႃႈ ၸိူင်ႉၼႆၵေႃႈ တင်းၸဝ်ႈႁႂ်ႈၸဝ်ႈသြႃႇသုၶမ်းႁေ မီးသြႃႇၼၢင်းသြႃႇသြႃႇၼႆႉ ႁဝ်းၵႂႃႇတီႈၼႂ်း ထွင်ႇလႃႈသဵဝ်ႈ ၸဝ်ႈသြႃႇၶဝ်ၵႂႃႇႁေႃးတြႃး ၵႂႃႇႁေႃးတြႃးယဝ်ႉၼႆ ၵႂႃႇႁၼ်ၽူႈႁွင်ႉၵႂၢမ်းတႆးႁဝ်း မီးပဵၼ်သၢမ်ၵေႃႉၼႆၼၼ်ႉၼေႃႈ။ ယွၼ်ႉပိူဝ်ႈသင်လႃႇၼႆ ၵႃႉယႃႈမႃႉ လႆႈလုၵ်ႈပွင်းမၼ်း 30,000 ပၢႆၼႆဝႃႈ။ ဢၼ်ၼႆႉ ပွင်ႇဝႃႈႁိုဝ်လႃႇၼႆ ပွင်ႇဝႃႈ ႁဝ်းၼၢမ်ႇလေႃးၽ မႃးတႅင်းမၢၵ်ႇဢူၵ်းႁူဝ်ၸႂ်ႁဝ်းသေလႄႈ ႁဝ်းႁႃသဵၼ်ႈတၢင်းလတ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ယွၼ်ႉႁႃသဵၼ်ႈတၢင်းလတ်းဢႃႈ ၸွင်ႇလတ်းၶဝ်ႈထွင်ႇဝႃႈၼၼ်ၼေႃႈ။ ၵေႃႈၼႆ လတ်းၶဝ်ႈထွင်ႇၵႂႃႇယဝ်ႉၼႆ ႁဝ်းတေလႆႈယူႇလၢႆပီၼႆ ပႆႇၸၢင်ႈဝႃႈ ပေႃးဝႃႈၵႂႃႇၽႅဝ်ၼႂ်းၼၼ်ႉ ၵၢၼ်တႃႇၼၵေႃႈ ဢမ်ႇၸၢင်ႈႁဵတ်း ၵၢၼ်လီၵေႃႈ ဢမ်ႇလႆႈႁဵတ်းတဵမ်တဵမ်ထူၼ်ႈထူၼ်ႈ၊ လႆႈႁဵတ်းတႄႉ လႆႈႁဵတ်းယူႇ၊ ၵၢၼ်သီႇလၵေႃႈ လႆႈႁဵတ်းယူႇ ၵေႃႈမၼ်းတဵမ်တဵမ်ထူၼ်ႈထူၼ်ႈ ဢမ်ႇလႆႈလွတ်ႈလႅဝ်းၼႆ။ ယွၼ်ႉပိူဝ်ႈသင်လႄႈ ႁဝ်းဢမ်ႇလႆႈလွတ်ႈလႅဝ်း ႁဝ်းလႆႈၶမ်ၶွၵ်ႈလႃႇၼႆ ယွၼ်ႉပိူဝ်ႈငိုၼ်းဝႃႈ။ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈငိုၼ်းၼႆ။ တႄႇဝႃႈ ၵမ်းၼႆႉ ပေႃႈမႄႈၶဝ် ၵႂၢမ်းတႆးမီးဝႆႉၶေႃႈၼိုင်ႈ၊ ၽၢၼ်ငိုၼ်းၽၢၼ်ၶမ်းၼႆႉ ႁဝ်းယၢပ်ႇၼိုင်ႈၸၢတ်ႈ ႁဝ်းယၢပ်ႇလၢႆၸၢတ်ႈ။ ႁဝ်းၽၢၼ်ငိုၼ်းၽၢၼ်ၶမ်းၼႆႉၼႆ ႁဝ်းယၢပ်ႇၼိုင်ႈၸၢတ်ႈ။ ပေႃးႁဝ်းၽၢၼ်သိၼ်ၽၢၼ်ထမ်းၼႆ ယၢပ်ႇတၢင်းသမ်ႇသရႃႇယႃႈ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ တႄႇဝႃႈ မၢၼ်ႈၶဝ်ၵေႃႈ လႆႈတႅမ်ႈမႃးၸိူင်ႉႁိုဝ်ၼႆ ဢၼ်ႁဝ်းၽၢၼ်ၼႆႉၼႆ မၼ်းဢမ်ႇၸႂ်ႈတၢင်းၽိတ်းဝႃႈၼႆၼေႃႈ။ ဢၼ်ႁဝ်းၽၢၼ်ၼႆႉ မၼ်းဢမ်ႇတူၵ်းငရၢႆးဝႃႈ။ ဢၼ်ႁဝ်းၵူဝ်ၽၢၼ်ၼႆႉ ႁဵတ်းဢမ်ႇၸႂ်ႈလွင်ႈၸႂ်လွၵ်းၸႂ်လၢႆးမၼ်းၼႆ တၢင်းတူၵ်းငရၢႆးဢေႃႈ ၼႆဝႃႈ။ ၸွင်ႇမႅၼ်ႈ မႅၼ်ႈၼႃႇ။ ၵမ်းၼႆႉ ငိုၼ်းၶမ်းၼႆႉ သမ်ႉပဵၼ်ႁၢင်ႈၼႆ မၢၼ်ႈၶဝ်ဝႃႈ ငွေဆိုတာ ၼႆဝႃႈ။ လူရာဝင်အောင်တော့ လုပ်နိုင်တယ်၊ လူရိုသေအောင် မလုပ်နိုင်ဘူး ၼႆဝႃႈ။ ငိုၼ်းၶမ်းၼႆႉ ႁဵတ်းႁႂ်ႈၶဝ်ႈၼႂ်းၵႄႈၵၢင်ၵူၼ်းလႆႈယူႇ၊ ႁဵတ်းႁႂ်ႈပိူၼ်ႈၼပ်ႉယမ်ႁဝ်းဢမ်ႇလႆႈဝႃႈ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ မၼ်းမီးငိုၼ်းၶမ်း ႁဝ်းၵႂႃႇလူႇၵႂႃႇတၢၼ်း ၵႃႈၼၼ်ႉၼႆ ပိူၼ်ႈဝႃႈ ဢူဝ်း ၶဝ်လူႇၶဝ်တၢၼ်းၼႆ ၶဝ်ႈၼႂ်းၵႄႈၵၢင်ၵူၼ်းၼႆႉ လႆႈယူႇ။ ၵူၺ်းၵႃႈ ၶဝ်မီးငိုၼ်းမီးၶမ်းၼႆၼႆႉ ႁဝ်းဢွၼ်ယုမ်ႇယမ် ႁဝ်းဢွၼ်ၵၼ်ႇတေႃး ႁဝ်းဢွၼ်ၼပ်ႉယမ်ၶဝ်ၼႆႉ မၼ်းဢမ်ႇမီး။ ဢၼ်ပိူၼ်ႈၼပ်ႉယမ်လႆႈၼႆႉ ႁဝ်းလူဝ်ႇမီးသိၼ်မီးထမ်းၼႆႉၵူၺ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ တႄႇဝႃႈ မၢႆၼိုင်ႈ ၽၢၼ်သိၼ် ၽၢၼ်ငိုၼ်းၽၢၼ်ၶမ်းၼႆႉ ႁဝ်းယၢပ်ႇၼိုင်ႈၸၢတ်ႈ ယၢပ်ႇလၢႆၸၢတ်ႈ။ ႁဝ်းၽၢၼ်သိၼ်ၽၢၼ်ထမ်းသမ်ႉ ယၢပ်ႇတၢင်းသမ်ႇသရႃႇၼႆႉ ဢၼ်ၼႆႉပွင်ႇၸႂ်ဝႆႉၽႅင်မၼ်းၼေႃႈ။ ၵေႃႈလႄႈ ငိုၼ်းၶမ်းၼႆႉၼႆႉ ႁဵတ်းႁႂ်ႈၶဝ်ႈၼႂ်းၵႄႈၵၢင်ၵူၼ်းတႄႉလႆႈယူႇ၊ ႁဵတ်းႁႂ်ႈပိူၼ်ႈယုမ်ႇယမ်တႄႉဢမ်ႇလႆႈၼႆႉ ႁႂ်ႈပွင်ႇၸႂ်ၼႆႉ ၽႅင်မၼ်း။ ၸိူဝ်းမီးငိုၼ်းၶမ်းၵေႃႈ ယႃႇပေႁႅင်းဝႆႉမႃႇၼၼႃႇၽႅဝ်၊ ၸိူဝ်းၵူၼ်းၽၢၼ်ၵေႃႈ ယႃႇပေႁႅင်းၸႂ်လဵၵ်ႉၼႃႇၽႅဝ်။ ၵႂၢမ်းတႆးဝႃႈ ၵူၼ်းၽၢၼ်သေၸွင်ႇမီး ၵႂၢမ်းပီးတၢၼ်ႇလွႆဢုၼ်ႇ ယႃႇႁႂ်ႈမၼ်းပဵၼ် ဝႃႈၼႆ။ ၵူၼ်းမီးသေၸင်ႇၽၢၼ် ၵႂၢမ်းဝၢၼ်တၢၼ်ႇၼမ်ႉဢွႆႈ ယႃႇႁႂ်ႈမၼ်းပဵၼ် ဝႃႈ ပီႈၼွင်ႉတႆးလူဝ်ႇၽၢင်ၽႅင်မၼ်းၼေႃႈ။ ၸင်ႇဝႃႈ ဢၼ်ၼႆႉ ဢၼ်လႆႈတုၵ်ႉၶ ယႃႇပိူၼ်ႈယွၼ်ႉပိူဝ်ႈမၼ်းၼႆႉၼႆႉ ယွၼ်ႉပိူဝ်ႈသင်လႃႇၼႆႉ ယွၼ်ႉပိူဝ်ႈၼၢမ်ႇလေႃးၽ မႃးတႅင်းၼႂ်းမႃႇႁူဝ်ၸႂ်ႁဝ်းသေလႄႈ ႁဝ်းလႆႈယၢပ်ႇ ႁဝ်းလႆႈၽိုတ်ႇ ႁဝ်းလႆႈတုၵ်ႉၶၼႆႉ။ ဢၼ်ၼႆႉ ၼၢမ်ႇလေႃးၽၼႆႉ ႁဝ်းလူဝ်ႇၸၼ်ဢွၵ်ႇပႅတ်ႈႁေ ႁဝ်းလူဝ်ႇႁႃငိုၼ်းႁႃၶမ်း ဢၼ်ၼႆႉ ႁႃၸွမ်းသမ်ႇမႃႇၸီႇဝ ၵၢၼ်ဢၼ်လွတ်ႈဢုပတိၵၢၼ်မိူင်း ၵၢၼ်ဢၼ်တေလွတ်ႈၽေး ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်း ၽႃႇသႃႇသႃႇသၼႃႇႁဝ်းၼၼ်ႉၼႆႉ ပေႃးႁဵတ်းၼၼ်ၸိုင်ၼႆႉ ပွင်ႇဝႃႈ ၼၢမ်ႇလေႃးၽ ဢၼ်ႁၢႆႉဢၼ်လိုမ်း ၼႂ်းႁူဝ်ၸႂ်ႁဝ်းၼႆႉ ႁဝ်းထွၼ်ဢွၵ်ႇပႅတ်ႈယဝ်ႉ။ ၸွင်ႇတေထွၼ်လႆႈ ဢမ်ႇထွၼ်လႆႈႁႃႉ။ လူဝ်ႇၶတ်းၸႂ်ႁႂ်ႈမၼ်းထွၼ်လႆႈၼေႃႈ။ ၵမ်းၼႆႉ ၼၢမ်ႇတေႃးသ ၼၢမ်ႇသင်ၵေႃႈ ၼၢမ်ႇတေႃးသၼႆႉ မၼ်းမိူၼ်ၸိူင်ႉလႃႇၼႆႉ တေႃးသၼႆႉ ၵူၼ်းဢွၵ်ႇတေႃးသၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ၸိူင်ႉႁဝ်းၵမ်ၶီႈတီႈသိုင်းပိူၼ်ႈၼေႃႈ။ ပေႃးဝႃႈၵမ်ၶီႈတီႈသိုင်းပိူၼ်ႈၼႆႉ မၼ်းတေမဵၼ်ပိူၼ်ႈတၢင်း မဵၼ်ႁဝ်းတၢင်းႁႃႉ၊ မၼ်းမဵၼ်ႁဝ်းတၢင်း မဵၼ်တီႈႁဝ်းသမ်ႉၵႃႈ သမ်ႉမဵၼ်ပႃးတီႈပိူၼ်ႈ။ ထႅင်ႈမဵဝ်းၼိုင်ႈၵေႃႈ မၼ်းမိူၼ်ၸိူင်ႉႁဝ်းၵမ်ထၢၼ်ႇၾႆးႁႂ်ႈသိုင်းပိူၼ်ႈဝႃႈ။ ပေႃးၵမ်ထၢၼ်ႇၾႆးႁႂ်ႈသိုင်းပိူၼ်ႈၼႆႉ မၼ်းတေမႆႈႁဝ်းဢွၼ်တၢင်းႁႃႉ မႆႈပိူၼ်ႈဢွၼ်တၢင်းႁႃႉ၊ မၼ်းတေမႆႈႁဝ်းဢွၼ်တၢင်းႁႃႉ သမ်ႉတေမႆႈပႃးတီႈပိူၼ်ႈဝႃႈ။ ၵမ်းၼႆႉ ၵူၼ်းၼႆႉ မၼ်းၶႂ်ႈႁၢင်ႈလီ တၢၼ်ႇႁၢင်ႈလီဢႃႈ။ ပေႃးတေႃးသမၼ်းဢွၵ်ႇမႃးၼႆ ၸွင်ႇႁၢင်ႈလီဢႃႈ၊ ႁၢင်ႈလီဢႃႈ။ ၼႃႈၶၢဝ်ၵေႃႈ ယိင်ႈပဵၼ်ၼႃႈလႅင်ဝႃႈၼေႃႈ။ ပေႃးၼႃႈလမ်ၶိုၼ်းၼႆႉၼေႃႈ လမ်လမ်ၵေႃႈ ၵႆႉၵဝ်ႇၵႂႃႇပႅတ်ႈယဝ်ႉၼေႃႈ။ ဢၼ်ၼႆႉ တႄႉဝႃႈ တေႃးသၼႆႉ မၼ်းၶႅၼ်း ၵမ်းလိုၼ်းသုတ်းမၼ်း တေႃးသၼႆႉ သမ်ႉၸၢင်ႈပဵၼ်သင်လႃႇၼႆ ၸၢင်ႈတၢႆၽၢပ်ႇ။ ၸၢင်ႈတၢႆသင်ၵေႃႈ ၸၢင်ႈတၢႆၽၢပ်ႇ။ ပေႃးမၼ်းတၢႆသွင်ၽၢပ်ႇ တေဢမ်ႇသုၵ်ႉသၵ်ႉမႃး ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ပေႃးတၢႆၽၢပ်ႇ ၶိုၼ်းၽၢပ်ႇၼႆ လုမ်းလႃးပၼ်ယၢပ်ႇဢႃႈ၊ လုမ်းလႃးယၢပ်ႇ လုၵ်ႈလၢၼ်ၵေႃႈၸင်းၼေႃႈ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ တႄႇဝႃႈ ပေႃးတၢႆၼႆႉ ပေႃးတၢႆတင်းသွင်ၽၢပ်ႇၼႆ မၼ်းဢမ်ႇသုၵ်ႉသၵ်ႉ ၽႂ်ပေႃးတၢႆၽၢပ်ႇ ၶိုၼ်းၽၢပ်ႇၼႆ မၼ်းသုၵ်ႉသၵ်ႉၼႆ တႄႇဝႃႈ ၵူၼ်းဢၼ်တၢႆၽၢပ်ႇၼႆႉၼႆႉ ယေႃးၵီႇၶဝ် ပေႃႈမႄႈၶဝ် တၵႃႇပီႈပီႈၼွင်ႉ ဢီႈၼွင်ႉၸၢႆးၶဝ် သိုပ်ႇၸိုင်ႈၶမ်းသဵင်ႈလီ ဢွၼ်ၵၼ်လဵပ်ႈႁဵၼ်းတူၺ်း။ ၵူၼ်းဢၼ်တၢႆၽၢပ်ႇၼႆႉၼႆႉ မိူဝ်ႈမၼ်းၼုမ်ႇၼႆႉ တေႃးသမၼ်းယႂ်ႇၵမ်ႈၼမ် ၸွင်ႇမႅၼ်ႈ မႅၼ်ႈၼႃႇ။ လဵပ်ႈႁဵၼ်းတူၺ်း ႁင်းၽႂ်မၼ်းၼႆႉၼႃႇ လဵပ်ႈႁဵၼ်းမႃးတူၺ်း ႁင်းၽႂ်မၼ်း။ ၸင်ႇဝႃႈ တေႃးသဢၼ်ၼႆႉၼႆႉ မၼ်းယႃႉၵဝ်းၸၢတ်ႈပၢၼ်ႁဝ်းသေၵူၺ်း ဢမ်ႇၵႃး မၼ်းသမ်ႉၶိုၼ်းယႃႉပႃးၸၢတ်ႈပၢၼ်ပိူၼ်ႈ။ ပေႃးဝႃႈႁဝ်းတေႃးသႁဝ်းယႂ်ႇၼႆၵေႃႈ ႁဝ်းၸဵဝ်းထဝ်ႈဢႃႈ ၼေႃႈ။ ပေႃႈမႄႈၶဝ် ယေႃးၵီႇၶဝ် တူၺ်းၸဝ်ႈသြႃႇသုၶမ်းၼေႃႈ တွင်းပိူင်ဢႃႈ မၼ်းပိူင်တူၺ်းၼႃႈ ၸဝ်ႈမႄႈၵေႃႈ သႂ်ၸိူင်ႉႁိုဝ်သေသေ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ တေႃးသၸဝ်ႈဢမ်ႇႁၼ်ဢွၵ်ႇ ဢၢႆႈပွၵ်ႈၸဝ်ႈမႃးယူႇၸွမ်းၸဝ်ႈ 8 ပီ ဢမ်ႇႁၼ်ဢွၵ်ႇတေႃးသၼိူဝ်ႁဝ်းသေပွၵ်ႈ။ ယွၼ်ႉပိူဝ်ႈတေႃးသပိူၼ်ႈတဵၵ်းလႆႈလႄႈ ပိူၼ်ႈၸင်ႇႁၢင်ႈလီ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ယွၼ်ႉပိူဝ်ႈသင်ႁဝ်းႁၢင်ႈၸႃႉလႃႇၼႆ ယွၼ်ႉပိူဝ်ႈတေႃးသႁဝ်းယႂ်ႇဝႃႈ ၼေႃႈ။ ပေႃးၶႂ်ႈႁၢင်ႈလီၵေႃႈ ဢွၼ်ထိင်းတေႃးသၽႅင်မႃးၼႆၼေႃႈ။ ၼေႃႈ ဝႃႈၼၢမ်ႇတေႃးသၵေႃႈ ႁဝ်းလူဝ်ႇၸၼ်ဢွၵ်ႇပႅတ်ႈ။ ၵမ်းၼႆႉ ၼၢမ်ႇမေႃးႁ ၵမ်းၼႆႉ ၼၢမ်ႇမေႃးႁ သမ်ႉပဵၼ်ၸိူင်ႉႁိုဝ်လႃႇၼႆ ၼၢမ်ႇမေႃးႁၼႆႉၼႆႉ ႁဵတ်းႁႂ်ႈႁဝ်းဢမ်ႇပိုတ်ႇဢမ်ႇပၢင်ႇ ဢမ်ႇပွင်ႇၸႂ်။ ပိူၼ်ႈႁဵတ်းၵၢၼ်တြႃးၵေႃႈ ႁဝ်းဢမ်ႇႁဵတ်း၊ ပိူၼ်ႈႁဵတ်းၵၢၼ်တႃႇၼၵေႃႈ ႁဝ်းဢမ်ႇႁဵတ်း၊ ပိူၼ်ႈႁဵတ်းၵၢၼ်သီႇလၵေႃႈ ႁဝ်းဢမ်ႇပႂ်ႉပႃး၊ ပိူၼ်ႈႁဵတ်းၵၢၼ်ဝိပသ်သၼႃႇၵေႃႈ ၽႃႇဝၼႃႇၵမ်ႇမထၢၼ်းတြႃးၵေႃႈ သူၵႃႈလႆႈၵႂႃႇႁဵတ်းသင် ၵၢၼ်မဵဝ်းၼၼ်ႉ ၼႆၸႃႉ ယူႇၵျေႃႇၵျေႃႇ ၵိၼ်ၵျေႃႇၵျေႃႇလူးၼႆ။ ဢၼ်ၼႆႉ ၵူၼ်းဢၼ်ဝႃႈၸိူင်ႉၼၼ်ၼႆႉ ပွင်ႇသင်လႃႇၼႆ ပွင်ႇဝႃႈ ၼၢမ်ႇမေႃးႁၼႆႉ မႃးတႅင်းမႃး ဢူဝ်းႁူဝ်ၸႂ်ႁေ မၼ်းလပ်းသိင်ႇၵၼ်မူတ်းယဝ်ႉ မၼ်းဢမ်ႇႁၼ်ၵၢၼ်လီၵၢၼ်ႁၢႆႉသင်ယဝ်ႉ။ ပေႃးပႃႇလိဝႃႈ ပဵၼ်ဢဝိၸ်ႉၸႃႇၼႆ။ ဢဝိၸ်ႉၸႃႇၼႆႉ ပွင်ႇဝႃႈႁိုဝ်လႃႇၼႆ ဢဝိၸ်ႉၸႃႇၼႆႉ ၵၢၼ်လီၵေႃႈဢမ်ႇႁူႉ ၵၢၼ်ဢမ်ႇလီၵေႃႈဢမ်ႇႁူႉၼၼ်ႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ။ ဢၼ်ႁဝ်းဢမ်ႇႁူႉႁဵတ်းၵၢၼ်လီ တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ပွင်ႇဝႃႈ ဢဝိၸ်ႉၸႃႇမႃးယႃႉၵဝ်းသူၵဝ်ႁဝ်းႁႃး။ ၵေႃႈၼႆ ပေႃးဝႃႈၼမ် ပိူၼ်ႈႁဵတ်းၵၢၼ်တြႃး ပိူၼ်ႈႁဵတ်းၵၢၼ်တြႃးၼႆႉၼႆႉ ပိူၼ်ႈႁဵတ်းၶဝ်ႈဝဵင်းမိူင်းၶမ်း မႃးၼႆႉ ပၼ်ႁႂ်ႈပေႃးပိၵ်ႉၽၵ်းတူငရၢႆး ဢပႄႇသီႇၶူင်းၼႆႉ ႁဵတ်းသင်ႁဝ်းသမ်ႉၵႂႃႇႁဵတ်းလႃႇ၊ ပိူၼ်ႈၵႂႃႇႁဵတ်းၵေႃႈ သမ်ႉထူးသင်ၼႆ ႁဝ်းၵႆႉဝႃႈႁင်းပိူၼ်ႈၸိူင်ႉၼၼ်ၼႆႉ ဢၼ်ႁဝ်းဢမ်ႇပွင်ႇၸႂ်ၼၼ်ႉၼႆႉ ပွင်ႇဝႃႈ ၼၢမ်ႇမေႃးႁၼႆႉ မႃးတႅင်းမႃးဢူဝ်းႁူဝ်ၸႂ်ႁဝ်းဝႆႉ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ၵမ်းၼႆႉ တႃႇတေၸၼ်ပႅတ်ႈၼၢမ်ႇမေႃးႁၼၼ်ႉၼႆႉ ႁဝ်းသမ်ႉတေႁဵတ်းႁိုဝ်လႃႇၼႆႉ ႁဝ်းသမ်ႉတေလႆႈမႃးႁဵတ်းၵၢၼ်တြႃးၼႆႉႁေ ႁဝ်း ၽီပေႃးႁဵတ်းၵၢၼ်တြႃးမႃး ႁဝ်းယႃႇပေၶၢၼ်ႉထၢၼ်ႇၼႂ်းတူဝ်ႁဝ်း ႁဝ်းႁူႉမီးၺၢၼ်ႇႁၼ်ပဵၼ်လူႉယဝ်ႉၼႆ ပေႃးၼႆၸိုင်ၼႆ ႁဝ်းတေလႆႈဢဝ်ၺၢၼ်ႇပဵၼ်လူႉၼႆႉ မႃးၸၼ်ၼၢမ်ႇၼႂ်းမႃႇဢူဝ်းႁူဝ်ၸႂ်ႁဝ်းၵႂႃႇ ပေႃးၼႆၸိုင် ႁဝ်းၼႆႉ ၼၢမ်ႇမေႃးႁ ဢၼ်တႅင်းၼႂ်းမႃႇဢူဝ်းႁူဝ်ၸႂ်ႁဝ်းၼၼ်ႉၵေႃႈ တေဢွၵ်ႇၵႂႃႇယဝ်ႉ။ ၵေႃႈလႆႈ မၢႆသီႇသမ်ႉ ၼၢမ်ႇမႃႇၼ။ ၼၢမ်ႇသင်ၵေႃႈ မႃႇၼၼႆႉ ႁဝ်းမီးၵူႈၵေႃႉ။ ၵေႃႈလႆႈ ၼၢမ်ႇမႃႇၼၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ႁဝ်းပီႈၼွင်ႉတႆးၼင်ႇၵၼ်ၼႆႉ ၵူၼ်းၼၼ်ႉၼႆႉ ပေႃးၵိူတ်ႇပဵၼ်ၵူၼ်းမႃးၼႆႉ ပေႃးမီးတၢင်းႁၢင်ႈၽၢင်ၵေႃႈ မႃႇၼႁၢင်ႈလီၼႆႉ မီးမႃးယဝ်ႉ။ ပေႃးမီးငိုၼ်းၶမ်းၼႆၵေႃႈ မႃႇၼငိုၼ်းၶမ်းၼႆႉ မီးမႃး ၸွင်ႇၸႂ်ႈဢမ်ႇၸႂ်ႈႁႃႉ။ ၵေႃႈလႆႈ ႁဵတ်းႁႂ်ႈၵူၼ်းမီးလႄႈၵူၼ်းၽၢၼ် ယၢၼ်ၵၼ်ၼႆၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမႃႇၼငိုၼ်းၶမ်း ၸွင်ႇၸႂ်ႈဢမ်ႇၸႂ်ႈႁႃႉ။ ႁဵတ်းႁႂ်ႈၵူၼ်းႁၢင်ႈလီ ႁႂ်ႈၵူၼ်းႁၢင်ႈၸႃႉ ယၢၼ်ၵၼ် ၵေႃႈ ယွၼ်ႉပိူဝ်ႈမႃႇၼ မႃးၵဝ်းၼႂ်းၸႄႈၵၢင်ၶဝ် ၸွင်ႇၸႂ်ႈဢမ်ႇၸႂ်ႈ။ တႄႉၵေႃႈၼႆ ႁဵတ်းႁႂ်ႈ ၵူၼ်းမီးပိၺ်ႇၺႃႇ မီးပိၺ်ႇၺႃႇ မေႃၸႅၵ်ႇၽေၵၼ်ၵေႃႈ ယွၼ်ႉပိူဝ်ႈမႃႇၼၼႆႉယဝ်ႉ။ ၵမ်းၼႆႉ ႁဵတ်းႁႂ်ႈႁဝ်းၵေႃႉၼိုင်ႈၼႆႉ ၵေႃႉၼိုင်ႈ ဢမ်ႇမႅၼ်ႈၵၼ် ဢမ်ႇမႅၼ်ႈၵၼ်ၼၼ်ႉၵေႃႈ ယွၼ်ႉပိူဝ်ႈမႃႇၼယဝ်ႉ။ ၸင်ႇဝႃႈ ၼၢမ်ႇမႃႇၼၼႆႉၵေႃႈ ႁဝ်းလူဝ်ႇၸၼ်ပႅတ်ႈ ၼႂ်းမၢၵ်ႇဢူၵ်းႁူဝ်ၸႂ်ႁဝ်း ၼေႃႈ။ မၼ်းပဵၼ်ၸိူင်ႉလႂ်ၼႆ မိူၼ်ၼင်ႇတီႈမၼ်းတလေးၸဝ်ႈၶွၼ်ႇ ၵျွင်းပဢူးၼႆႉ မီးၵျွင်းလဵဝ်ၵူၺ်း ၼေႃႈ။ ပီႈၼွင်ႉပဢူးၶဝ် မီးၵျွင်းလဵဝ်ၵူၺ်း။ ပေႃးဝႃႈ သင်ႇၶႃႇပဢူးၶဝ် မႃးတီႈမၼ်းတလေးၼႆႉ ၶဝ်ၵႂႃႇတီႈၵျွင်းပဢူးၶဝ်ၸဝ်ႈ။ ၵေႃႈၼႆ ပေႃးတၵႃႇပဢူးၶဝ်မႃး မၼ်း ဢၼ်မီးမၼ်းတလေးၼႆႉၵေႃႈ ၵႂႃႇၶိုၼ်ႈၵျွင်းပဢူးၶဝ်ၸဝ်ႈ ၵႂႃႇလူႇၵႂႃႇတၢၼ်း။ ၵမ်းၼႆႉ ပေႃးဝႃႈ လွၼ်ႉႁဵၼ်းၸၼ်ႉၸွမ် လုၵ်ႈမၢဝ်ႇသၢဝ်ၸုမ်းပဢူးၶဝ်မႃးၼႆႉၵေႃႈ ပေႃးဝႃႈ ၶဝ်ၽႅဝ်မႃးတီႈမၼ်းတလေးၼႆႉၵေႃႈ ၶဝ်ၵႂႃႇတီႈၵျွင်းပဢူးၶဝ်ႁေ 15 ဝၼ်းၼိုင်ႈပွၵ်ႈ ၶဝ်ႁဵတ်းပၢင်ၵုမ်။ ၵေႃႈလႄႈ ၽႂ်တုၵ်ႉၶ ၽႂ်တူၵ်းတၢင်းယၢပ်ႇၽိုတ်ႇၼႆႉ ၶဝ်ၸွႆႈထႅမ်ၵၼ်၊ ၶဝ်ၸွႆႈထႅမ်ၵၼ်လႆႈၼႆႉ ယွၼ်ႉပိူဝ်ႈသင်လႄႈ ၶဝ်ၸွႆႈထႅမ်ၵၼ်လႆႈလႃႇၼႆႉ ယွၼ်ႉပိူဝ်ႈၶဝ်ၸၼ်ပႅတ်ႈ ၼၢမ်ႇမႃႇၼ ၼႂ်းႁူဝ်ၸႂ်ၶဝ်။ ၸွင်ႇၸႂ်ႈဢမ်ႇၸႂ်ႈႁႃႉ။ ၵေႃႈလႄႈ မိူၼ်ၸိူင်ႉတီႈႁဝ်း မိူၼ်ၸိူင်ႉမၼ်းတလေးၼႆႉ ၵျွင်းတႆးႁဝ်း မီးပဵၼ် 10 ပၢႆၵျွင်းမၼ်း ၵမ်းၵျွင်းပွတ်းဢွၵ်ႇဝႃႈ ၵမ်းၵျွင်းပွတ်းၸၢၼ်းဝႃႈ ၵမ်းၵျွင်းပွတ်းႁွင်ႇဝႃႈ ၵမ်းၵျွင်းပွတ်းတူၵ်းဝႃႈၼႆႉ တၵႃႇၵေႃႈ ပဵၼ်ၸိူင်ႉၼၼ်။ ၵမ်းၼႆႉ ၸုမ်းၼၼ်ႉဝႃႈ ၸုမ်းၼႆႉဝႃႈ ၸုမ်းၼႆႉဝႃႈ ၸုမ်းၼၼ်ႉဝႃႈၼႆႉ ဢမ်ႇမႅၼ်ႈၵၼ်။ ၽႂ်တူၵ်းတၢင်းယၢပ်ႇၽိုတ်ႇၵေႃႈ ဢမ်ႇၸၢင်ႈတွႆႇထႅမ်ၵၼ်၊ ၽႂ်လႆႈၶိုၼ်ႈယႂ်ႇမႂ်ႇသုင်မႃးၵေႃႈ ဢမ်ႇၸၢင်ႈယွင်ႈယေႃးၼမ်ႉၸႂ်ပၼ်ၵၼ်။ ဢၼ်ၼႆႉ ယွၼ်ႉပိူဝ်ႈသင်လႄႈ ႁဝ်းသမ်ႉဢမ်ႇမႅၼ်ႈၵၼ်လႃႇၼႆ ယွၼ်ႉပိူဝ်ႈၼၢမ်ႇမႃႇၼ မႃးၶဝ်ႈၼႂ်းၵႄႈၵၢင်ႁဝ်း။ ၸွင်ႇၸႂ်ႈဢမ်ႇၸႂ်ႈႁႃႉ။ ၵေႃႈလႄႈ မိူၼ်ၸိူင်ႉဝႃႈ မိူင်းတႆးတီႈလႂ်သေဢမ်ႇဝႃႈ ဝၢၼ်ႈၼိုင်ႈလႄႈတင်းဝၢၼ်ႈၼိုင်ႈ ဢမ်ႇမႅၼ်ႈၵၼ်၊ ပွၵ်ႉၼိုင်ႈလႄႈတင်းပွၵ်ႉၼိုင်ႈ ဢမ်ႇမႅၼ်ႈၵၼ်၊ ၵျွင်းၼိုင်ႈလႄႈတင်းၵျွင်းၼိုင်ႈ ဢမ်ႇမႅၼ်ႈၵၼ်ၼႆ ၸွင်ႇမီး မီးဢႃႈ။ ဢၼ်ၼႆႉသမ်ႉ ယွၼ်ႉပိူဝ်ႈသင်လႄႈ ဢမ်ႇမႅၼ်ႈၵၼ်လႃႇၼႆ ယွၼ်ႉပိူဝ်ႈၼၢမ်ႇမႃႇၼၼႆႉ မႃးတႅင်းၼႂ်းမၢၵ်ႇဢူၵ်းႁူဝ်ၸႂ်ႁဝ်း။ ၸင်ႇဝႃႈ ၸဝ်ႈတေထၢမ်တူၺ်း ယေႃးၵီႇၶဝ် ပီႈၼွင်ႉတႆးၼႆႉ မီးလၢႆၶိူဝ်း မီးလၢႆၶိူဝ်း။ ပီႈၼွင်ႉတႆးၼႆႉ မီးလၢႆၶိူဝ်း။ ပီႈၼွင်ႉတႆးၼႆႉ မီးၶိူဝ်းလဵဝ်ၵူၺ်း။ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ မၼ်းပဵၼ်ၸိူင်ႉႁိုဝ်လႃႇၼႆ သူၵေႃႈဝႃႈၼႆၼႆႉ မၼ်းပဵၼ်တႃႇၵႆႇၶိုၼ်းၸမ်ႈၼႃႈမူတ်းမူတ်းယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈႁႃႉ။ တႄႇဝႃႈ ၸၢႆးၵုင်ႇမိူင်းမၼ်းဝႃႈႁိုဝ်ၼႆ မၼ်းဝႃႈ ဝႃႈၵႃႈၶိင်းၼၢႆးၸၢႆးၼၢင်း တင်းသိုဝ်ႈၶိူဝ်းတႆးမႃးၺႃး တူၵ်းပဵၼ်ပၼ်ဢိူဝ်ႈၼႆ ၼေႃႈ။ ဢွၼ်ၵၼ်တူင်ႉၼိုင်ၶိုင်ပွင်ဝႆး ဝႆးတႃႉ ႁႂ်ႈဝႃႈႁဝ်းပဵၼ်ၸၢဝ်းၶိူဝ်းတႆးဢၼ်လဵဝ် ယႃႇၵုမ်ႇၸႂ်ဝႃႈ ၵဝ်ပဵၼ်တႆးၶဵဝ် မႂ်းပဵၼ်တႆးလႅင် သူပဵၼ်တႆးလၢႆး ႁဝ်းပဵၼ်တႆးမိူင်းၼၢႆး သူပဵၼ်တႆးမိူင်းၼွင် မႂ်းပဵၼ်တႆးမိူင်းၵွင် ၵဝ်ပဵၼ်တႆးမိူင်းယၢင်း သူပဵၼ်တႆးမိူင်းၼၢင်း ႁဝ်းပဵၼ်တႆးမိူင်းၶွၼ် ဢွၼ်ၵၼ်ႁွင်ႉဝႃႈတႆးမိူင်းမၢဝ်း။ ပိူင်လူင်တႄႉ လူဝ်ႇဝႃႈႁဝ်းပဵၼ်ၸၢဝ်းတႆး ၶႆႈသၢင်ႈၶိူဝ်းသိူဝ် ဢမ်ႇၸႂ်ႈလီဝႃႈ ပေႃးၵိူတ်ႇပွတ်းၼိူဝ် မႃးမၼ်ႈတႆးၼိူဝ်၊ ပေႃးၵိူတ်ႇပွတ်းတူၵ်း ပွတ်းတူၵ်း မႃးမၼ်ႈတႆးတူၵ်း။ ၵၢင်ၸႂ်ၼႂ်းဢူၵ်း ႁႂ်ႈမေႃၵူၼ်းမေႃဝူၼ်ႉထၢၼ်ႇသၢင်ႇ ပေႃးတေတႅပ်းတတ်းဝႃႈ တႆးၼၼ်ႉတႆးၼႆႉ တေဝႆႉၼႂ်းဝၢင်းၶူင်းၵၢင် တိုၼ်းႁူႉမဝ်ႇတၼ်းၼိုင်ႈဢၼ်ဝႃႈ ၽိင်ႈတႆးၵႂၢမ်းတႆး ႁူမ်ႈၵူၼ်းလူင်တၢင်းဝႆႈ ယၢၼ်ၵၼ်ၵမ်းယိတ်းၵေႃႈၼေႃႈ ဝႆႉမႃးၼႆ တိုၼ်းႁူႉမေႃပိူင်ၵၢင်ၵႆ တိုၼ်းႁူႉမေႃလွတ်ႈမဝ်ႇလၢၼ်ႇ ၸွင်ႇၵႅမ်ႉၵႅမ်ႉဢႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းတႆး ပီႈၼွင်ႉတႆး ယူႇၼႂ်းလုမ်ႈၾႃႉၼႆႉၼႆႉ ႁဝ်းလူဝ်ႇႁူႉဝႃႈ ႁဝ်းပဵၼ်တႆးမဵဝ်းလဵဝ်ၵူၺ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ႁဝ်းၸင်ႇဝႃႈ ဝႃႈၵႃႈၸၢႆး ဝႃႈၵႃႈယိင်း ၸၢႆးၼႃႈၼၢင်း ၵႂၢမ်းသိုဝ်ႈၶိူဝ်းတႆး မႃးၺႃးတူၵ်းပဵၼ်ပၼ်ဢိူဝ်ႈ ဢွၼ်ၵၼ်တူင်ႉၼိုင်ၶိုင်ပွင်ဝႆးဝႆးတႃႉ ႁႂ်ႈဝႃႈႁူႉႁဝ်းပဵၼ်ၸၢဝ်းၶိူဝ်းတႆးဢၼ်လဵဝ် ယႃႇၵုမ်ႇၸႂ်ဝႃႈ ၵဝ်ပဵၼ်တႆးၶဵဝ် မႂ်းပဵၼ်တႆးလႅင် သူပဵၼ်တႆးလၢႆး ႁဝ်းပဵၼ်တႆးမိူင်းၼၢႆး သူပဵၼ်တႆးမိူင်းၼွင် ၵဝ်ပဵၼ်တႆးမိူင်းၵွင် မႂ်းပဵၼ်တႆးမိူင်းယၢင်း ႁဝ်းပဵၼ်တႆးမိူင်းၼၢင်း သူပဵၼ်တႆးမိူင်းၶွၼ် ဢွၼ်ၵၼ်ႁွင်ႉဝႃႈတႆးမိူင်းမၢဝ်း။ ပိူင်လူင်တႄႉ လူဝ်ႇႁူႉဝႃႈ ႁဝ်းပဵၼ်ၸၢဝ်းတႆး ၶႆႈသၢင်ၶိူဝ်းသိူဝ် ဢမ်ႇၸႂ်ႈလီဝႃႈ ပေႃးၵိူတ်ႇပွတ်းၼိူဝ် မၵ်းမၼ်ႈတႆးၼိူဝ်၊ ပေႃးၵိူတ်ႇပွတ်းတူၵ်း မၵ်းမၼ်ႈတႆးတူၵ်း။ ၵၢင်ၸႂ်ၼႂ်းဢူၵ်း ႁႂ်ႈမေႃၵူၼ်းမေႃဝူၼ်ႉထၢၼ်ႇသၢင်ႇ ပေႃးတေတႅပ်းတတ်းၵႂၢမ်းၵုပ်ႉတီႈသဝ်းဝႃႈ တႆးၼၼ်ႉတႆးၼႆႉ တေဝႆႉၼႂ်းဝၢင်းၶူင်းၵၢင် တိုၼ်းႁူႉမဝ်ႇတၼ်းၼိုင်ႈဢၼ်ဝႃႈ ၽိင်ႈတႆးၵႂၢမ်းတႆး တေလႆႈႁူမ်ႈၵူၼ်းလူင်တၢင်းမႂ်ႇ ယၢၼ်ၵၼ်ၵမ်းယိတ်းၵေႃႈ ဝၢႆးၼႆႉမႃး ႁူႉတိုဝ်းဝႃႈ မေႃပိူင်ၵၢင်ၵႆ တိုၼ်းႁူႉမဝ်ႇလွတ်ႈမဝ်ႇလၢၼ်ႇဝႃႈ။ ၸင်ႇဝႃႈ ဢၼ်ပီႈၼွင်ႉတႆးႁဝ်းဝႃႈ ၸႅၵ်ႇဝႃႈ ၵဝ်ပဵၼ်တႆးမိူင်းၼၼ်ႉ မႂ်းပဵၼ်တႆးမိူင်းၼႆႉ၊ ၵဝ်ပဵၼ်တႆးပွၵ်ႉၼၼ်ႉ မႂ်းပဵၼ်တႆးပွၵ်ႉၼၼ်ႉ၊ ၵဝ်ပဵၼ်တႆးၵျွင်းၼၼ်ႉ မႂ်းပဵၼ်တႆးၵျွင်းၼႆႉၼႆ ၵဝ် ၵဝ်ပဵၼ်တႆးဝဵင်းၼၼ်ႉ မႂ်းပဵၼ်တႆးဝဵင်းၼၼ်ႉ သူပဵၼ်တႆးလႅင်ဝႃႈ ႁဝ်းပဵၼ်တႆးလၢႆးဝႃႈ ၵဝ်ပဵၼ်တႆးမၢဝ်းဝႃႈ မႂ်းပဵၼ်တႆးလိူဝ်ဝႃႈ ႁဝ်းပဵၼ်တႆးတႂ်ႈဝႃႈ တႆးလိူဝ်ဝႃႈ တႆးၶိုၼ်ႈဝႃႈ တႆးၶမ်းတီႈ တႆးသိပ်းသွင်ပၼ်းၼႃး တႆးထႆး တႆးယူၼ်းၼႆႉ ပေႃးႁဝ်းၵုမ်ႇသႅပ်ႇၸိူင်ႉၼႆတိၵ်းတိၵ်းၼႆ ႁဝ်းဢမ်ႇၸၢင်ႈၽွမ်ႉၵၼ်လႆႈသေပွၵ်ႈ။ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ပေႃးႁဝ်းဢမ်ႇၽွမ်ႉၵၼ်လႆႈၼႆ ၵၢၼ်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်းၼႆ ၸွင်ႇတေႁိူဝ်ႈႁိူင်းဢႃႈ။ ဢမ်ႇႁိူဝ်ႈႁိူင်း ပုင်ႇသၢင်ႇမၼ်း မိူၼ်ၸိူင်ႉဝႃႈ မိူၼ်ၸိူင်ႉႁဝ်းတီႈၵျွင်းသႅင်ၼႆႉ ၵေႃႉပၵၵွင်ႇလီၵျွင်း ၵေႃႉသၵၢၼ်ႇႁူဝ်ၶိုၼ်ႈၵျွင်း တီႈၵျွင်းသႅင်ၼႆႉၼႆႉ ႁဝ်းဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် ပေႃးၼႆ ၼႃႈၵၢၼ်တႃၵျွင်းႁဝ်း ၸွင်ႇတေႁိူဝ်ႈႁိူင်းဢႃႈ။ မၼ်းဢမ်ႇႁိူဝ်ႈႁိူင်း ယွၼ်ႉပိူဝ်ႈဢၼ်ႁဵတ်းႁႂ်ႈႁဝ်းဢမ်ႇမႅၼ်ႈၵၼ်ၼႆႉ မူႇၼိုင်ႈလႄႈၸုမ်းၼိုင်ႈလႄႈၸုမ်းၼိုင်ႈ ဢမ်ႇမႅၼ်ႈၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမႅၼ်ႈၵၼ်၊ ႁိူၼ်းၼိုင်ႈလႄႈႁိူၼ်းၼိုင်ႈလႄႈ ဢမ်ႇမႅၼ်ႈၵၼ်ၼႆၼႆႉ ပွၵ်ႉၼိုင်ႈလႄႈပွၵ်ႉၼိုင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ဢမ်ႇမႅၼ်ႈၵၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၼႃႇမႃႇၼ မႃးယႃႉၵဝ်း ၼႂ်းၸၢတ်ႈပၢၼ်ႁဝ်း ၼႂ်းၵႄႈၵၢင်ႁဝ်း။ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ သင်ၸိူဝ်ႉဝႃႈ ႁဝ်းၵၼ်ပႅတ်ႈၼႃႇမႃႇၼ ႁႂ်ႈၶဝ်ႈၸူးၵၼ် ပေႃးၼႆၸိုင် ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၸႃႉႁူမ်ႈၶီလီႁူမ်ႈသိူဝ်း ပေႃးၼႆၸိုင် ၵၢၼ်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း ၸွင်ႇတေႁိူဝ်ႈႁိူင်း ဢမ်ႇႁိူဝ်ႈႁိူင်းဢႃႈ။ မၼ်းတေႁိူဝ်ႈႁိူင်း ၼႆႉ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ႁင်းၽႂ်ႁင်းမၼ်း။ မိူၼ်ၸိူင်ႉတီႈသဵၼ်ႈဝီ တီႈၸဝ်ႈဢမ်ႇႁူႉ မိူၼ်ၸိူင်ႉတီႈလႃႈသဵဝ်ႈ တီႈႁိမ်းပႃႈၼႃႈ မဵဝ်းတေႃႇၶၼ်းမႃးၼၼ်ႉၼႆႉ ၶဝ်ႁဵတ်းႁၢင်ႈၵူၼ်းႁၵ်းမႆႉဝႆႉၼႆ ယၢမ်ႈႁၼ်ၵၼ်ယူႇၵေႃႈၼေႃႈ။ တႄႉ ပွင်ႇဝႃႈၸိူင်ႉႁိုဝ်လႃႇၼႆ ၼႂ်းၵူၼ်းႁၵ်းမႆႉၼၼ်ႉၼႆႉ မၼ်းမီးလုၵ်ႈၸၢႆးသွင်ၵေႃႉ။ ၵေႃႈလႄႈ ဢူႈၶဝ်ဝႃႈ ၸၢႆးဝၢၼ်ႈၼႆႉ မႂ်းႁၵ်းတူၺ်းမႆႉလူးၼႆ ပၼ်မႆႉလႅင်ၼႆ မၼ်းမႃးႁၵ်းၼႆ ႁၵ်းလႆႈ။ ၵေႃႈလႄႈ ၶိုၼ်းမႃးႁဵတ်းတုမ်ႉႁႂ်ႈလုၵ်ႈၸၢႆးလူင် မႂ်းႁၵ်းတူၺ်းလူးၼႆ။ ၵေႃႈလႄႈ မႆႉတုမ်ႉႁႂ်ႈမႃးႁၵ်းၼႆ ဢမ်ႇႁၵ်းလႆႈ။ ယွၼ်ႉပိူဝ်ႈသင်လႃႇ မၼ်းပဵၼ်တုမ်ႉမၼ်းယႂ်ႇ မၼ်းဢမ်ႇႁၵ်းလႆႈၼႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်ၼင်ႇၵဝ်ႇ ပုၼ်ႈတႃႇပုတ်ႉထၽႃႇသႃႇႁဝ်း ပုၼ်ႈတႃႇသႃႇသၼႃႇႁဝ်း ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်းတႆးႁဝ်း ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်းမိူင်းသဵင်ႈလီႁဝ်းၼႆႉ ပေႃးႁဝ်းဢွမ်ႇလွမ်ႉၽွမ်ႉသဵင်ပဵင်းပၢၵ်ႇၵၼ် ပေႃးၼႆၸိုင် ၵၢၼ်သႃႇသၼႃႇၵေႃႈယဝ်ႉ ၵၢၼ်ၽႃႇသႃႇၵေႃႈယဝ်ႉ ၵၢၼ်ၸိူဝ်ႉၶိူဝ်းၵေႃႈယဝ်ႉၼႆႉ ၸွင်ႇႁဝ်းတေၶိုၼ်ႈယႂ်ႇ ဢမ်ႇၶိုၼ်ႈယႂ်ႇဢႃႈ။ ႁဝ်းမၼ်းတေၶိုၼ်ႈယႂ်ႇ တႄႇဝႃႈ ႁဝ်းလူဝ်ႇပွင်ႇၸႂ်ဝႆႉဝႃႈ ဢၼ်ၵဝ်းႁႂ်ႈပီႈၼွင်ႉတႆးႁဝ်း ၽၢတ်ႇၵၼ်ယူႇယၢမ်းလဵဝ်ၼႆႉၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၼႃႇမႃႇၼၼႆႉ မႃးတႅင်းဝႆႉၼႂ်းမၢၵ်ႇဢူၵ်းႁူဝ်ၸႂ်ႁဝ်း တေဢဝ်ယၢမ်းလဵဝ်ၼႆႉၵႂႃႇ ႁဝ်းလူဝ်ႇၸၼ်ဢွၵ်ႇပႅတ်ႈယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ တႄႇပေႃးၸၼ်ဢွၵ်ႇပႅတ်ႈ ပေႃးၼႆၸိုင် ၵၢၼ်တႃႇၼၵေႃႈယဝ်ႉ ၵၢၼ်သီႇလၵေႃႈယဝ်ႉ ၵၢၼ်ၽႃႇဝၼႃႇၵေႃႈလႆႈ ႁဝ်းႁႃး ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးၼႆႉၵေႃႈ မၼ်းတေၶိုၼ်ႈယႂ်ႇမႂ်ႇသုင်သေ ႁဵတ်းၵၢၼ်တႃႇၼၵေႃႈ တေၸဵဝ်းထိုင်တီႈ၊ ႁဵတ်းၵၢၼ်သီႇလၵေႃႈ တေႁၼ်ၼမ်ႉတွၼ်းၽွၼ်းလီ၊ ႁဵတ်းၵၢၼ်ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၵေႃႈ တေလႆႈႁၼ်ၼမ်ႉတွၼ်းၽွၼ်းလီမၼ်းၼႆ ၸဝ်ႈၸွင်ႇ ယိူင်းဢၢၼ်းဢၼ်ၼႆႉသေလႄႈ မႃးႁေႃးတြႃးဝႃႈ ၼမ်ၼႂ်းၵႄႈႁူဝ်ၸႂ် ၸွင်ႇမႅၼ်ႈ မႅၼ်ႈၼႃႇ။ တႄႉၵေႃႈ ၼႂ်းမၢႆႁႃႈ ၼမ်ဢိတ်ႉသႃႇ ၼမ်ဢိတ်ႉသႃႇၼႆႉ ပွင်ႇဝႃႈ ဢမ်ႇၼႃႇလူဝ်ႇပိူၼ်ႈ ၼေႃႈ ႁဝ်းဢမ်ႇလႆႈၸႂ်ပိူၼ်ႈ သီႇၵေႉပိူၼ်ႈၼႆ ၵႂၢမ်းတႆးႁဝ်းဝႃႈ ၸိူင်ႉႁိုဝ်လႃႇၼႆ ႁဝ်းၵိူတ်ႇပဵၼ်ၵူၼ်းမႃး ၸၢဝ်းၶိူဝ်းပုတ်ႉထၽႃႇသႃႇၼိုင်ႈၵေႃႉၼႆ ပဵၼ်မႃးသူႇတြႃးသီႇပႃး မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆ ၸွင်ႇမီး မီးဢႃႈ မီးၼႆ ဢၼ်ၼႆႉမီး ၵမ်းၼႆႉ ၵူၺ်းၵႃႈ မိူၼ်ၸိူင်ႉႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼိုင်ႈၵေႃႉ မဵတ်ႉတႃႇၼႆ ႁဝ်းဝႆႉမဵတ်ႉတႃႇၼိူဝ်ပိူၼ်ႈၵူႈၵေႃႉၼႆၵေႃႈ ငၢႆႈငၢႆႈၵူၺ်း မဵတ်ႉတႃႇဝႆႉဝၢင်းၵူႈၵူၼ်း ၼင်ႇႁႂ်ႈတၢင်းၵေႃႈတၢင်းပဵၼ်ၼႆ ႁဝ်းဝႆႉမဵတ်ႉတႃႇၼိူဝ်ပိူၼ်ႈၵူႈၵေႃႉၼႆၵေႃႈ ၶႅမ်ႉၶႅမ်ႉငၢႆႈငၢႆႈၵူၺ်း။ ၵမ်းၼႆႉ ၵရုၼႃႇ တၢင်းဢီးလူပိူၼ်ႈၼႆႉ ပေႃးႁၼ်ၵူၼ်းယၢၵ်ႈၵူၼ်းပၢၵ်ႇ ဢလူဝ်း တႃႇတေဢီးလူတႄႉၼေႃႈ၊ ပေႃးၵႂႃႇႁၼ်သတ်းဢွၼ်ႇလႆႈၵိၼ်သင် တႃႇတေဢီးလူတႄႉၼေႃႈၼႆ ၸႂ်ဢီးလူ ၸႂ်ၵရုၼႃႇႁဝ်းၵေႃႈ ဢွၵ်ႇမႃးငၢႆႈၼေႃႈ။ ၵမ်းၼႆႉသမ်ႉ ၸႂ်မုတိတႃႇၼႆႉ ၸႂ်မုတိတႃႇ သမ်ႉပဵၼ်ႁိုဝ်လႃႇၼႆ မုတိတႃႇၼႆႉ ပွင်ႇဝႃႈ တႃႇတေႁူမ်ၸူမ်းၸွမ်းပိူၼ်ႈ ပေႃးဝႃႈပိူၼ်ႈမၢၵ်ႈမီးလိူဝ်ႁဝ်းၼႆ ႁဝ်းႁူမ်ၸူမ်းၸွမ်းပိူၼ်ႈၼႆ မၼ်းယၢပ်ႇတႄႉတႄႉ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ တႄႇဝႃႈ ၵူၼ်းၼႆႉ ပေႃးဝႃႈမၼ်း မိူၼ်ၸိူင်ႉဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးသွင်ၵေႃႉၼႆႉ ၶဝ်တင်ႈၵုမ်ႇလီၸွမ်းၵၼ်ၼႆ ပေႃးဝႃႈၶဝ်တင်ႈၵုမ်ႇလီၸွမ်းၵၼ် ႁဝ်းသမ်ႉတင်ႈဢွၼ်တၢင်းပိူၼ်ႈ ပိူၼ်ႈသမ်ႉမႃးတင်ႈပရိၼ်းႁဝ်း ၵူၼ်းၵႂႃႇသိုဝ်ႉၼၼ်ႉ သမ်ႉၵႂႃႇသိုဝ်ႉၵုမ်ႇလီၶဝ်ၼမ် ၵႂႃႇသိုဝ်ႉသႅင်ႇၶဝ်ၼမ်ၼႆ ၸႂ်ႁဝ်းၼႆႉ ပဵၼ်ၸိူင်ႉႁိုဝ်မႃးၼႆ မၼ်းႁိုဝ်ပေႉၶၢႆၸိူင်ႉႁိုဝ်ဢႃႈ မၼ်းၶၢႆလႆႈလီလိူဝ်ၵဝ်ၼႆ ၵဝ်မႃးတင်ႈတၢင်းမၼ်းလူင် မႄႈၵဝ်ၵႂႃႇပဵၼ်မႄႈမၼ်း ၵဝ်တေႁဵတ်းႁိုဝ်ႁႂ်ႈယႃႉ ႁႂ်ႈၸိုဝ်ႈသဵင်မၼ်းလူႉၼႆ ၸႂ်ႁဝ်းၼႆႉ ၵျၢမ်ႇမၼ်းၼႆႉၵမ်းလဵဝ်ဢႃႈ ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ဢၼ်ၼႆႉ ပွင်ႇဝႃႈၼၼ်လႃႇၼႆ ၼၢမ်ဢိတ်ႉသႃႇၼႆႉ မႃးတႅင်းဝႆႉၼႂ်းမၢၵ်ႇႁူဝ်ၸႂ်ႁဝ်း ဢၼ်ႁဝ်းဢမ်ႇၼႃႇလူဝ်ႇပိူၼ်ႈၼႆၼႆဝႃႈ ၼေႃႈ။ ၵေႃႈၼႆ တႄႇဝႃႈ ပေႃးဝႃႈႁဝ်းမႃးၽုၺ်ႇသႅင်ႇၸွမ်းၵၼ် သႅင်ႇႁဝ်းၼႆႉ မၼ်း မိူၼ်တၢင်းၼႆႉ ႁဝ်းၶႆႈလီ ထိုင်မိူဝ်ႈၵမ်းလိုၼ်းသုတ်း မၼ်းမႃး မီးထႅင်ႈသဵင်မႃးၶႆႈႁဝ်းၼႆႉ မၼ်းဢမ်ႇၶႆႈလီႁဝ်း ႁိုဝ်ႁဝ်းၵႂႃႇၼႆ ႁဝ်းသမ်ႉလူဝ်ႇလႆႈႁဵၼ်းတူၺ်း။ ယွၼ်ႉပိူဝ်ႈသင်လႄႈ မၼ်းၶႆႈလီလိူဝ်ၵဝ် လၢႆးလၢတ်ႈၵႂၢမ်း လၢႆးၵပ်းသိုပ်ႇၵူၼ်းမၼ်း မၼ်းၶႅမ်ႉလိူဝ်ၵဝ်ႁႃႉ၊ ၵႃႈၶၼ်မၼ်းထုၵ်ႇလိူဝ်ၵဝ်ႁႃႉ၊ ၶဝ်ၼႆႉ ၶဝ်မေႃလၢတ်ႈမေႃၸႃတေႃႇပိူၼ်ႈႁႃႉ၊ ၶဝ်ပၼ်ပိူၼ်ႈသိုၵ်းႁႃႉၼႆ ႁဝ်းလူဝ်ႇလဵပ်ႈႁဵၼ်းတူၺ်း။ ၼႆႁဝ်းသမ်ႉလဵပ်ႈႁဵၼ်းတူၺ်း ႁဝ်းႁႃတၢင်းၽိတ်းလႄႈ တႃႇတေယႃႉၸိုဝ်ႈသဵင်ပိူၼ်ႈလူးၼႆ ဢၼ်ၼႆႉမၼ်းပဵၼ်ၵူၼ်းလီ ပွင်ႇဝႃႈ ၼၢမ်ႇဢိတ်ႉသႃႇၼႆႉ မႃးတႅင်းဝႆႉၼႂ်းမၢၵ်ႇႁူဝ်ၸႂ်ႁဝ်း။ ႁဝ်းလူဝ်ႇၵူဝ်မေႃထတ်းသၢင်တူၺ်း မၼ်းယွၼ်ႉပိူဝ်ႈသင်မၼ်းၶိုၼ်ႈယႂ်ႇၵႂႃႇၼႆ ပေႃးဝႃႈယွၼ်ႉပိူဝ်ႈပၢႆးၵပ်းသိုပ်ႇၶဝ်ၶႅမ်ႉၼႆ ႁဝ်းလူဝ်ႇၶတ်းၸႂ်ႁႂ်ႈပၢႆးၵပ်းသိုပ်ႇႁဝ်းၶႅမ်ႉမိူၼ်ၶဝ်။ ပေႃးဝႃႈၵႃႈၶၼ်မၼ်းထုၵ်ႇၼႆၵေႃႈ ႁဝ်းလူဝ်ႇၶတ်းၸႂ်ႁႂ်ႈၵႃႈၶၼ်မၼ်းထုၵ်ႇမိူၼ်ၶဝ်။ ပေႃးႁဵတ်းၸိူင်ႉၼၼ်ၼႆ ၵူၼ်းၵေႃႉၼိုင်ႈၼႆ တင်းၵေႃႉၼိုင်ႈၼႆ ပေႃးႁဝ်းမေႃဝႆႉ မုတိတႃႇတြႃး ႁဝ်းမေႃဝႆႉႁူမ်ၸူမ်းၸွမ်းပိူၼ်ႈၼႆ ၸွင်ႇဢၼ်ပိူၼ်ႈလူႇပိူၼ်ႈတၢၼ်းဝႆႉ ႁဝ်းသႃႇထုၸွမ်းပိူၼ်ႈၼႆ ႁဝ်းလႆႈၵတ်းယဵၼ်ပၢၵ်ႇၵမ်ႇၽႃႇၵမ်းလဵဝ်။ ႁဝ်းသႃႇထုၸွမ်းပိူၼ်ႈ ႁူမ်ၸူမ်းၸွမ်းပိူၼ်ႈ ၼႆႉပဵၼ်ၵုသူဝ်ႇၼေႃႈ။ ဝေလႃးပေႃးႁၼ်ပိူၼ်ႈလူႇယႃႈတၢၼ်းၼၼ်ႉ ၶဝ်လူႇတၢၼ်းၵၼ်ၼႃႇ 10 သႅၼ်ၼေႃႈ ႁေး ၶွင်ၶႃႈလႆႈၼႃႇလူး ၼႆၼႃႇၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈသင် သင်ဝႃႈၸိူင်ႉၼၼ်ၼႃႇၼႆ ယွၼ်ႉပိူဝ်ႈၼၢမ်ႇမၢၼ်ႇ ၼၢမ်ႇဢိတ်ႉသႃႇၼႆႉ မႃးတႅင်းဝႆႉၼႂ်းမၢၵ်ႇဢူၵ်းႁူဝ်ၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ဢၼ်ၼႆႉၼႆႉ ႁဝ်းလူဝ်ႇၸၼ်ဢွၵ်ႇပႅတ်ႈ။ ၵမ်းၼႆႉ ဢုပဵၵ်ႉၶႃႇ ဢုပဵၵ်ႉၶႃႇၼႆႉ ပွင်ႇဝႃႈ ဢမ်ႇႁၵ်ႉဢမ်ႇၸင်းၽႂ် ႁဝ်းတေလႆႈတူၺ်းၶိုင်ႈၶိုင်ႈၽဵင်ႇၽဵင်ႇ ၼႆ ဢၼ်ၼၼ်ႉၼႆႉၼေႃႈ။ ဢုပဵၵ်ႉၶႃႇ ႁဝ်းတေဢမ်ႇလႆႈဢမ်ႇႁၵ်ႉဢမ်ႇၸင်းၽႂ် တေလႆႈၶိုင်ႈၶိုင်ႈၽဵင်ႇၽဵင်ႇၼႆ။ ပေႃးႁဵတ်းလီၵေႃႈဝႃႈမၼ်းလီ ပေႃးႁဵတ်းႁၢႆႉၵေႃႈဝႃႈမၼ်းႁၢႆႉၼႆ ႁဝ်းလူဝ်ႇလႆႈတႅပ်းတတ်းၸိူင်ႉၼႆ။ တႄႇဝႃႈၵေႃႈၼႆႉ ႁဝ်းလူဝ်ႇတူၺ်းလုၵ်ႈလၢင်းၵၢင်တဝ်ႈႁဝ်း ႁဝ်းလူဝ်ႇတူၺ်းပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ ႁဝ်းလူဝ်ႇဢဝ်ဢုပဵၵ်ႉၶႃႇတူၺ်းၼႆႉ ယႃႇပေပိုၼ်ႉပေပႅတ်ႈ။ ပီႈၼွင်ႉၸိူဝ်ႉၶိူဝ်းႁဝ်းတူၵ်းၽၢၼ်ၼႆႉ ႁဝ်းလူဝ်ႇၸွႆႈထႅမ်ၼေႃႈ။ ပီႈၼွင်ႉၸိူဝ်ႉၶိူဝ်းႁဝ်းတူၺ်း တူၵ်းၽၢၼ်ၼႆႉ ႁဝ်းသမ်ႉၸွႆႈထႅမ်ၵၼ် တူၺ်းလူး ပီႈၼွင်ႉၶႄႇၶဝ် ပေႃးပဵၼ်ၶိူဝ်းလၢဝ်းယၢင်ႈၼႆႉ ပေႃးပဵၼ်ၶိူဝ်းလၢဝ်း ပဵၼ်ၶိူဝ်းယၢင်ႈၼင်ႇၵၼ်ၼႆႉ ၶဝ်ၸွႆႈထႅမ်ၵၼ်ၼႃႇ။ မိူၼ်ၸိူင်ႉဝႃႈ ပီႈဢၢႆႈၶဝ်သမ်ႉမၢၵ်ႈမီးလီ ပဵၼ်ၼွင်ႉယိင်းၶဝ် ၼွင်ႉသၢဝ်ၶဝ်သမ်ႉ ပၢႆးမၢၵ်ႈမီးတူၵ်းသုမ်းၵႂႃႇၼႆႉ ၶဝ်ဢဝ်ငိုၼ်း မႃးဢဝ်ငိုၼ်းတီႈၼႆႈၵႂႃႇလႄႈ သႅၼ်ပၢၵ်ႇႁႃႈ 50 ႁႃႈ ပေႃးၵႂႃႇႁဵတ်း ပေႃးမီးၶိုၼ်ႈယႂ်ႇမႂ်ႇသုင်မႃးၼႆ ၶိုၼ်းမႃးတႅၼ်းၼႆႉ ပိူၼ်ႈၸွႆႈထႅမ်ၵၼ် ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ပီႈၼွင်ႉတႆးၼႆႉ ပီႈဢၢႆႈၼႆႉ မီးပေႃးၶႂ်ႈတႅၵ်ႇ ၼွင်ႉၸၢႆးႁၢင်ႈၽၢၼ် ပေႃးၶႂ်ႈယွၼ်းၵိၼ်ၼႆၵေႃႈ မိူဝ်းႁႃယွၼ်းတၢင်းၸွႆႈထႅမ်ၵၼ်ၵေႃႈ ဢမ်ႇၸွႆႈဝႆႉ။ လူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆၼႆႉ လိူဝ်သေၸွႆႈၶေႃႈၵႂၢမ်းၼႆႉ ဢမ်ႇၸွႆႈသင် ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ပီႈၼွင်ႉတႆးၼႆႉ ပဵၼ်ဢၼ်ၵမ်ႈၼမ် ဢၼ်ဝႃႈ မႃးဢဝ်ဢလၢင်းတီႈႁဝ်းၵႂႃႇလႆႈၼႆႉ ဢမ်ႇပေႃးမီးၼႆ ႁဝ်းလူဝ်ႇဢဝ် ႁဝ်းလူဝ်ႇယိူင်ႈၸွမ်းပီႈၼွင်ႉၶႄႇ ႁဝ်းလူဝ်ႇၸွႆႈထႅမ်ၵၼ်။ ပီႈဢၢႆႈမီးလိူဝ်ၼွင်ႉၵေႃႈ လူဝ်ႇၸွႆႈထႅမ်ၼွင်ႉ၊ ၼွင်ႉမီးလိူဝ်ပီႈဢၢႆႈၵေႃႈ ႁဝ်းလူဝ်ႇၸွႆႈထႅမ်ပီႈဢၢႆႈၼႆႉ။ ႁဝ်းပဵၼ်ပီႈၼွင်ႉဝၢၼ်ႈလဵဝ်ဝဵင်းလဵဝ်ၵၼ် ယႃႇပေၵိၼ်ၸိၵ်းတွၵ်ႇၸွၵ်းၵၼ်ၼႆႉ။ ဢၼ်ၼႆႉ ႁဝ်းလူဝ်ႇမေႃတူၺ်းထိုင်ၵၼ် ဢုပဵၵ်ႉၶႃႇတြႃး ၸွႆႈထႅမ်ၵၼ်ၼႆႉ ႁဝ်းၵေႃႈလူဝ်ႇမီးဝႃႈၼေႃႈ။ ဢုပဵၵ်ႉၶႃႇတြႃးၼႆႉ ႁဝ်းလူဝ်ႇမီး။ ယွၼ်ႉပိူဝ်ႈၸိူင်ႉၼၼ်ယဝ်ႉၼႆ သူၵေႃႈဝႃႈ ပေႃးႁဝ်းမီးဢုပဵၵ်ႉၶႃႇတြႃးၼႆ ႁဝ်းလူဝ်ႇမီးမဵတ်ႉတႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ ႁဝ်းလူဝ်ႇၸွႆႈထႅမ်ၵၼ်။ ၵမ်းၼႆႉ ႁဝ်းသူင်ႇမဵတ်ႉတႃႇပၼ်ပိူၼ်ႈလၢႆလၢႆ ႁဝ်းယၢတ်ႇၼမ်ႉလၢႆလၢႆၼႆႉ မၼ်းၶႅမ်ႉ။ တႆးၵေႃႉမိူင်းဝႃႈၸိူင်ႉႁိုဝ်ၼႆ ႁဝ်းလူဝ်ႇတူၺ်းသိၼ်ထမ်းပေႃႈ။ ႁဝ်းလူဝ်ႇတူၺ်းသင်ၵေႃႈ သိၼ်ထမ်းပေႃႈႁေ ၸဝ်ႈဝေႇသၼ်ႇတရႃႇၼႆႉၼႆႉ တႆးၵေႃႉမိူင်းဝႃႈၸိူင်ႉႁိုဝ် မိုဝ်းၶွၼ်ၼိုင်ႈသမ်ႉ ယၢတ်ႇၼမ်ႉလိပ်းၼႆႉ ၸွင်ႇဝႃႈဝႃႈ မိုဝ်းၶွၼ်ၼိုင်ႈၼႃႇ မိုဝ်းၶွၼ်ၼိုင်ႈဝႃႈ ယၢတ်ႇၼမ်ႉလိပ်း မိုဝ်းၶွၼ်ၼိုင်ႈ ယိပ်းၶူဝ်းတွၼ်ႈႁေပၼ်ၼႆ ၸွင်ႇဝႃႈဝႃႈ။ ၸွင်ႇဝႃႈ ႁဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းၵၼ်ၼႆ လူဝ်ႇပဵၼ်ၸိူင်ႉၼၼ်ၼႆ။ ႁဝ်းၸွႆႈထႅမ်ၼႆ လူႇတၢၼ်းမႆႈဢႃႈၼႆ မိုဝ်းႁဝ်းယၢတ်ႇၼမ်ႉၼႆၵေႃႈ မိုဝ်းၶွၼ်သၢႆႉႁဝ်းယၢတ်ႇၼမ်ႉလိပ်းၵေႃႈ မိုဝ်းၶွၼ်ၶႂႃႁဝ်းလူဝ်ႇယိပ်းၶူဝ်းႁႂ်ႈပၼ်ၼႆ ပေႃးပဵၼ်ၸိူင်ႉၼၼ်ၼႆ ႁဝ်းပီႈၼွင်ႉၵၼ်ၵေႃႈ တေမေႃႁၵ်ႉၵၼ်၊ ပီႈၼွင်ႉဝဵင်းလဵဝ်ၵၼ်ၵေႃႈ တေမေႃႁၵ်ႉၵၼ်ဝႃႈ။ ဢၼ်ယွၼ်ႉပိူဝ်ႈၸိူင်ႉၼၼ် လွင်ႈၸႂ်ဢမ်ႇၼႃလူၵၼ်ၼႆၵေႃႈ ႁဝ်းယႃႇပေႁႂ်ႈမီးၼႆ ႁဝ်းလူဝ်ႇၶတ်းၸႂ်ၸၼ်ပႅတ်ႈ ၼၢမ်ႇဢိတ်ႉသႃႇႁဝ်းၼႆသေလႄႈ မေႃၸွႆႈထႅမ်ၵၼ် ႁႂ်ႈမီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆ လူဝ်ႇမီးဢၼ်ၼႆႉၵႂႃႇ။ ၵမ်းလိုၼ်းသုတ်းထႅင်ႈ ၼၢမ်ႇၼိတ်ႉသရိယ ဢၼ်ထီႇၼဵဝ်ဝႃႈ ဢၼ်ၶီႈထီႇၼႆႉၵေႃႈ ႁဝ်းလူဝ်ႇတိုၵ်းပႅတ်ႈၵၼ်ၼႆၼေႃႈ။ ၸိူင်ႉႁိုဝ်သင်ဝႃႈၸိူင်ႉၼၼ်ၼႆ ဢၼ်ၶီႈထီႇၼႆႉ ႁဝ်းလူဝ်ႇတိုၵ်းပႅတ်ႈၼႆ ပဵၼ်ပိူဝ်ႈၸိူင်ႉႁိုဝ်လႃႇ ႁဝ်းမီးငိုၼ်းမႃး သိုဝ်ႉၵိၼ်သိုဝ်ႉသႂ်ႇ ပိူၼ်ႈဝႃႈ မီးငိုၼ်းပေႃးဢမ်ႇသႂ်ႇ ပဵၼ်ႁိၼ်ပဵၼ်ၽႃၼႆ ၸွင်ႇဝႃႈဢမ်ႇဝႃႈ။ ပီႈၼွင်ႉၵၼ် ပေႃးဢမ်ႇႁႃပဵၼ်ပိူၼ်ႈၼႆ ၸွင်ႇဝႃႈဢမ်ႇဝႃႈ။ ၸွင်ႇဝႃႈ မီးငိုၼ်းၶမ်း ႁဝ်းဢမ်ႇၸၢႆႇ ႁဝ်းဢမ်ႇလူႇ ႁဝ်းဢမ်ႇတၢၼ်းၼႆ ၵမ်းလိုၼ်းမႃး ပဵၼ်ႁိၼ်ပဵၼ်ၽႃ ႁၢႆလၢႆၵႂႃႇလၢႆလၢႆၵူၺ်းယဝ်ႉ။ သရွင်ႇတွင်ႇတၢႆ တေပဵၼ်ပိၵ်ႉတၢႆပႆၼႆ ၸွင်ႇတေၶႅမ်ႉဢႃႈ။ တႄႉၵေႃႈ ယႃႇဝႃႈသင်လႃႇၼႆ ယႃႇဝႃႈသင်လႃႇၼႆ ပေႃးၼၢမ်ႇၼိတ်ႉသရိယ မႃးမီးၼႂ်းတႄႉ ႁူဝ်ၸႂ်ႁဝ်းယဝ်ႉၼႆ ယႃႇဝႃႈၵူၼ်းႁိူၼ်းလႃႈ တေႃႇၼင်ႇမုၼ်သၢင်ႇ ၸဝ်ႈသၢင်ႇ မိူၼ်ၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၸဝ်ႈသၢင်ႇပႃးၼိုင်ႈၼႆႉ ၼွင်ႉသၢဝ်မႃးလူႇသၢင်ႇၵၢၼ်းမႂ်ႇမၼ်း။ ဢလူဝ်း မိူဝ်ႈၽုၵ်ႈၼႆႉၵေႃႈလႆႈမႆႈသၢင်ႇၵၢၼ်းမႂ်ႇၼႆႉ ၵႂႃႇတုင်းသွမ်းၵႂႃႇၼႆႉ ၸႂ်ၸပ်းသၢင်ႇၵၢၼ်းမႂ်ႇ သလူမ်တေႃႇသမေႃး လွၼ်ႇၼႃႇၶႃႈ မၼ်းၼႆႉ တၢႆပဵၼ်မိၼ်းၼႆႉ ၸွင်ႇၸဝ်ႈၸဝ်ႈ ယၢမ်ႈႁေႃးဢႃႈ။ ဢၼ်ၼႆႉ မၼ်းပွင်ႇဝႃႈသင်လႃႇၼႆ ၼၢမ်ႇမိတ်ႉသရိယ မႃးတႅင်းဝႆႉၼႂ်းမၢၵ်ႇဢူၵ်းႁူဝ်ၸႂ်မၼ်း ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ ၵေႃႈၸႂ်ႈ မိူၼ်ၼင်ႇသထေးလူင်မိူင်းမၢၼ်ႈ ၸဝ်ႈသြႃႇၶႂ်ႈႁေႃးၼႃႇၼႆႉ မၼ်းသိုဝ်ႉဝႆႉတႅင်ႈၶမ်းတႅင်ႈၼိုင်ႈ မၼ်းသိုဝ်ႉၵိၼ်သိုဝ်ႉသႂ်ႇ ဢဝ်သႂ်ႇဝႆႉတီႈႁူ မၼ်းသႂ်ႇဝႆႉၼႂ်းထူင်ၼိုင်ႈသေ လဵပ်ႈဝႆႉတီႈႁူသိမ်းမၼ်းၼိုင်ႈသေ ထိုင်ဝႃႈမၼ်းတၢႆၵႂႃႇယဝ်ႉၼႆႉ ပိူၼ်ႈတေၶၢႆၶမ်းၼၼ်ႉၼႆႉ ႁဵတ်းႁႅၼ်းသွမ်းမၼ်း မၼ်းၼႆႉ ထိုင်မၼ်းလီတူၺ်းၼႆႉ ပဵၼ်ပိင်ႈလူင်ၵႂၢတ်ႇဝႆႉတႅင်ႈၶမ်း ယႃႇတူၵ်းၵႂႃႇပူႇၼႆႉ ဢၼ်ၼၼ်ႉပဵၼ်သင်လႃႇၼႆ ပဵၼ်ပိၵ်ႉတႃႇပႂ်ႉမႃး ၸွင်ႇၸႂ်ႈ ဢမ်ႇၸႂ်ႈဢႃႈ။ လႄႈ ၸင်ႇဝႃႈ ႁဝ်းမီးငိုၼ်းၶမ်းၼႆႉ ပေႃးမိတ်ႉသရိယ ပေႃးၼၢမ်ႇမိတ်ႉသရိယ မႃးတႅင်းဢူၵ်းႁူဝ်ၸႂ် မႃးတႅင်းဝႆႉမၢၵ်ႇႁူဝ်ၸႂ်ႁဝ်း ပေႃးၼႆၸိုင် ၵၢၼ်တႃႇၼၵေႃႈ ႁဝ်းဢမ်ႇၶႂ်ႈႁဵတ်းယဝ်ႉၼႆ ၶႂ်ႈသူင်ႇၶႂ်ႈသိမ်းယဝ်ႉ ပေႃးၼႆၸိုင် ငိုၼ်းဢမ်ႇလူမ်ႇတၢမ်းဢမ်ႇသႂ်ႇၼႆလႄႈ တေပဵၼ်ၼီႈပဵၼ်ၽႃႇ တေပဵၼ်လၢႆၵႂႃႇယဝ်ႉ။ ႁဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းတႆးၼင်ႇၼၼ် ပေႃးႁဝ်းဢမ်ႇမႃးသူႇမႃးႁႃၵၼ်ၼႆၵေႃႈ တေပဵၼ်ပိူၼ်ႈယဝ်ႉၼႆ ဢၼ်ၼႆႉ လူဝ်ႇဝႆႉၼႂ်းမၢၵ်ႇႁူဝ်ၸႂ် ယေႃးၵီႇၸဝ်ႈသီႇၼႃႇၶဝ်သေလႄႈ ၼၢမ်ႇမိတ်ႉသရိယၼႆႉၵေႃႈ ႁဝ်းလူဝ်ႇၸၼ်ဢွၵ်ႇတႄႉ။ ယွၼ်ႉပိူဝ်ႈၸိူင်ႉၼႆလႄႈ သူၵဝ်ႁႃး မိူဝ်ႈတႄႇၸႃႉႁဝ်းၵိူတ်ႇပဵၼ်ၵူၼ်းမႃးတႄႉၵေႃႈ ႁူဝ်ၸႂ်ႁဝ်းၼၼ်ႉ မၼ်းၸိုၼ်ႈၸႂ် မၼ်းၸိုၼ်ႈၸၢင်ႇၶၢဝ်သႂ်ယူႇ။ ၵူၺ်းၵႃႈ ယွၼ်ႉပိူဝ်ႈၼၢမ်ႇလေႃးၽ ၼၢမ်ႇတေႃးသ ၼၢမ်ႇမေႃးႁ ၼၢမ်ႇမႃႇၼ ၼၢမ်ႇဢေႇသႃႇ ၼၢမ်ႇမိတ်ႉသရိယ ၸိူဝ်းၼႆႉ မႃးတႅင်းၶဝ်ႈၼႂ်းမၢၵ်ႇႁူဝ်ၸႂ်ႁဝ်းလႄႈ ဢဝ်သူၵေႃႈ လႆႈမဝ်း လႆႈမႃႈ လႆႈယွင် လႆႈယၢပ်ႇ လႆႈတုၵ်ႉၶ ယွၼ်ႉမၼ်းၼႂ်းလေႃးၵၼႆႉၼႆ။ ပေႃးၸိူင်ႉၼၼ် ၼၢမ်ႇၸိူဝ်းၼၼ်ႉၼႆႉ ႁဝ်းတေၶၢမ်ႇၸဵပ်းပွၵ်ႈလဵဝ်သေ ၸၼ်ပႅတ်ႈႁႃႉ၊ ဢမ်ႇၼၼ်ၵေႃႈ တေဢမ်ႇၶၢမ်ႇၸၼ်ၼႆ ပၼ်မၼ်းပၼ်ႁႃတၢင်းၼႂ်းသမ်ႇသရႃႇႁႃႉၼႆ ယေႃးၵီႇၸဝ်ႈၸေႇၼႃႇၶဝ် ဝူၼ်ႉဢဝ်ႁင်းၽႂ်ႁင်းမၼ်းၼေႃႈ။ ၶၢဝ်းယၢမ်းမၼ်းၵေႃႈ တေဢမ်ႇထူၼ်ႈၵႂႃႇယဝ်ႉၼႆ ပေႃးထႅင်ႈဝၼ်းၼိုင်ႈမႃး ၸဝ်ႈၶဝ် တေလႆႈၶိုၼ်းမဵတ်ႉတႃႇတြႃးပၼ်ထႅင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ၸဝ်ႈလႆႈမႃး မဵတ်ႉတႃႇတြႃး ၸီႇႁူႇၶေႃႈတြႃးဝႃႈ ၼၢမ်ႇၼႂ်းၵႄႈႁူဝ်ၸႂ်ၼႆႉၼႆႉ သင်ဝႃႈမၼ်းမီးၵႃႈတီႈ ပူႇတီႈလိူဝ် တီႈယုပ်ႈတီႈယမ် တီႈၽိတ်းတီႈပိူင်ႈ တီႈဢိူင်ႈတီႈၵိူင်း မီးပႃးၵႂၢမ်းလိူင်ႈၶႃႈလူးသူ ယေႃးၵီႇၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇဝိသၢဝ်ၶဝ် ႁူမ်ႈလူၺ်ႈတၵႃႇပီႈဢၢႆႈပီႈၼၢင်းၼွႆႉၼွင်ႉၸၢႆးၶဝ် ၸိုင်ႈတိူင်းမိူင်းၶမ်းသဵင်ႈပီၼႆႉၵေႃႈ ဝၢင်းၶႂၢင်းပၼ်ႁဝ်း ၸဝ်ႈၸၢင်းၵႃႈဝိတွၵ်ႉသေၵမ်း ၼႆၶႃႈၼေႃႈ။ ယၢမ်းလဵဝ် တေလၢတ်ႈၵႂႃႇယၢဝ်းယၢဝ်း လၢတ်ႈၵႂႃႇၶၢဝ်းမၼ်းႁိုင်ၼႆၵေႃႈ ပူတၢမ်ႇၶဝ်ႈႁူၵူၼ်းၶႆႈ ၶဝ်ႈတႃၶႆႈငဝ်ၼွၼ်း ႁဝ်းလႆႈယွၼ်းၶျႃႉတြႃးတီႈၼႆႈၵွၼ်ႇၼႆၼေႃႈ။ တႄႇၸွမ်းၼင်ႇမိူဝ်ႈတၢင်းလင်မိူဝ်ႈၼႆႉ ဢၼ်ယေႃးၵီႇၸဝ်ႈသေႇၼႃႇၶဝ် ၸဝ်ႈတႃႇၼၶဝ် တင်းမူတ်းတင်းသဵင်ႈ လႆႈမႃးႁဵတ်းၵၢၼ်တႃႇၼၼႆႉ ၼႆလႄႈ ၸိုဝ်ႈတႃႇၼၵုသူဝ်ႇသေႇၼႃႇ။ ဢၼ်လႆႈမႃးပႂ်ႉမႃးသိၼ်ထမ်းၼႆႉ လႆႈၸိုဝ်ႈသီႇလၵုသူဝ်ႇသေႇၼႃႇ။ ဢၼ်လႆႈမႃးထွမ်ႇတြႃးၼႆႉ ၼႆလႄႈ ၸိုဝ်ႈထမ်ႇမသဝၼၵုသူဝ်ႇသေႇၼႃႇ။ ဢၼ်ၸဝ်ႈဝေႇဝိသၢဝ်ၶဝ် တင်းမူတ်းတင်းသဵင်ႈ လႆႈမႃးတုမ်ၸုႁူမ်ႈပူၺ်ႇသေ လုမ်းလႃးၽြႃး တြႃး သင်ႇၶႃႇ ဢီႈလူၺ်ႈယေႃးၵီႇ မႃးႁဵတ်းၵၢၼ်တြႃးၼႆႉၵေႃႈ ပဵၼ်ၵႆႇ ပဵၼ်ဝေႇယႃႇဝိသၵႃႇယၵုသူဝ်ႇၵမ်ႇမူႇသေႇၼႃႇ။ ဢၼ်ၸဝ်ႈလႆႈမႃးမဵတ်ႉတႃႇတြႃး တင်းမူတ်းတင်းသဵင်ႈၼႆႉၵေႃႈ ပဵၼ်ထမ်ႇမတေႇသၼႃႇၵုသူဝ်ႇသေႇၼႃႇ။ ၸွမ်းၼင်ႇၵုသူဝ်ႇသေႇၼႃႇ သူၵဝ်ႇဝႃႈ တင်းမူတ်းတင်းသဵင်ႈ လႆႈလႄႈ သၢမ်မိူဝ်ႈတၼ်းဝၼ်းမိူဝ်ႈၼႆႉ လူဝ်ႇယၢမ်းလဵဝ်ၼႆႉ ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈယေႃးၵီႇၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇဝိသၢဝ်ၶဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလွတ်ႈသၢင်ႈၵၢင်ႇသေ ပီႈၼွင်ႉၵူႈမဵဝ်း မဵဝ်းဢၼ်လႂ်ၵူႈမဵဝ်းမဵဝ်းသေ လူဝ်ႇယၢမ်းလဵဝ်ၼႆႉ ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈယေႃးၵီႇၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇဝိသၢဝ်ၶဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလႆႈၸိူဝ်းလီၸိူဝ်းပဵၼ် ၸိူဝ်းၵၢၼ်ၸိူဝ်းယဵၼ် ႁိတသုၶ မျႃးမျႃးပွင် ပိတုပၢၼ်ႇပၢၼ် ၵူၼ်းယၢမ်းလဵဝ် ၸိူဝ်းၼႆႉ ၸႃႉၵႂႃႇ ၸႃႉၵႂႃႇ ၵႆႉၸႂ်လႆႈ ၽူႈပေႃးၸိူဝ်းတူဝ်သေႃး သေႇၼႃႇ သတႃႇတြႃး ယေႃးၵီႇ ၶိၼႃႇ ၸႃႉၶဝ် တင်းမူတ်းတင်းသဵင်ႈ မီးၵႂၢမ်းၸႂ်ၵႃႈမႃး ၶိုင်ပဵၼ်ဝႃႈ ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု၊ ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု။ သူႁႂ်ႈၶဝ်ပဵၼ် ပိတ်ႉၸယ ပႃႇမႃႇ ထွင်ႇမျွင်ႈမႂ်ႇယႂ်ႇမႃး ၸင်ႇၵႃႈသူဝၼ်း ၵႂၢမ်းၵၢၼ်ၵိုင်ႇတူဝ် ဝႃႈဢဝ်သေၵူဝ် ၸႂ်ထိုင်လီ တင်းတင်း ၸဵမ်ယိင်းလေႃးၸၢႆး ၸဵမ်ၼၢႆးလေႃးၼႃး တွင်းယၢမ်းလဵဝ် ပႃႇယုင်ႇမိုဝ်းလမ်း ၶိုဝ်းတမ်းဢူဝ်ႈတႃႇ ထိုင်ဝႃႈ ၵူႈတႃႇဝဵင်းၶမ်း ၼင်ႇၵႃႈသေႃးလမ်း သုမႃႇယွၼ်းပူၼ်ႉ ၵူႈမိၼ်ၵုၼ်တၢႆ ဢႃးလူင်း ၸိူဝ်းထိုင်ၶၢၼ်းသုင် လိမ်ႇသႅင်ဝဵၼ်း ယၢင်ႇယၢင်ႇသေႃးၵေႃႈ ပေႃးဝၢင်းသိၼ်ၵဵၼ် သမ်ႉယဝ်ႉၸဵၼ် ၶိုဝ်းယဝ်ႉယင်းၶဝ်ႈပၢၼ်ၵၢင် ယၢၼ်မီးၽေးသႃႇလီ သိပ်းပႆႇယႂ်ႇ တူႇပေႇတူႇ ယိင်းၸၢႆး ၸိုဝ်ႈဝႃႈ သႅင်ၼႆႉ ၶီႈလီမိူင်းၵူၼ်း မိူဝ်ႈလွၼ်ႉထိုင်ပဵဝ်ယဝ်ႉ ၵူဝ်ၶၢၼ်မိူင်းယၢၼ် ၵမ်းလီမီးပိူင် ပီႈၼိူဝ်ၸဝ်ႈၼၢဝ်ၼၢင်း ဝူင်းပၢႆးသွင်ၸီႇၶူင်း တီႈၶၢၼ်ယၢၼ်ၸဝ်ႈၶွင် မိူဝ်ႈၸူမ်းသူင်ႇၵႂၢင်ႈလႃႈ ၵုင်ႇမိူင်း ၼိပုတႃႇၶေႇမႃႇတေႃႇ ၸွမ်းၼင်ႇယေႃးၵီႇၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇဝိသႃႇၶဝ် ၸိုင်ႈတိူင်းမိူင်းၶမ်း သဵင်ႈလီတင်းမူတ်းတင်းသဵင်ႈ လႆႈမႃးၵၢၼ်တႃႇၼ သီႇလ ၽႃႇဝၼႃႇ ၽႃႇတၢင်းၵမ်ႇမုၼ် ၸီႇဝၼႆႉ ၽွၼ်းလီၵုသူဝ်ႇမၼ်း တင်းမူတ်းတင်းသဵင်ႈ ပေႃးဢသၢၵ်ႈႁဝ်း ပလၢင်ႇသုတ်းပိူၼ်ႈၼၼ်ႉ ႁႂ်ႈလႆႈငိၼ်းထမ်ႇမတြႃး တေႃႇၶမ်းၽြႃးပဵၼ်ၸဝ်ႈ တီႈၵႅမ်ၼိုင်ႈၽုင်ၼိုင်ႈၵႃႇထႃႇ ၼင်ႇၵႃႈမိမိလူဝ်ႇယႃႇသၼ်ႇတႃႇ ႁင်းၽႂ်ႁင်းမၼ်း ၸဵဝ်းတၼ်းလႆႈငၢႆႈ ဢွၵ်ႇပႆမၼ်းတထွင်ႇငႃး ယႃႇၵိလေႇသႃႇ ႁႂ်ႈပႆဢပၢင်ႇၵွင်ႈ ယႃႇလႆႈၵိုတ်းတီႈၼႂ်းတွင်ႉၶိုၼ်းဢဝ်ၼႆ ၶႆႈၵႆႉသိုဝ်ႉ ၸႃႇတိ ၸရႃႇ ပျႃႇထိ မရၼ ယူႇထႅင်ႈၸူဝ်ႈၸူဝ်ႈ လႃႈၸႃႉလႆႈၽဝ်ႇ သေလႄႈ ၸဵဝ်းလႆႈသိမ်းသႃႇလၢင်းမိူဝ်း ဢဝ်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇဢယုင်ႇ တေၵူႈၶဝ်ႈပွႆး ဢွၼ်ၽွမ်ႉၵၼ်ႁွတ်ႈႁဵင်း မႄႈဝဵင်းၼိပ်ႉပၢၼ်ႇ မျၢတ်ႈလိုမ်းသိူဝ်း ပုၼ်ႈတႃႇယေႃးၵီႇ ၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိသ တြႃးထမ်ႇမ ပရိသတ်ႈဢပွင်း သူတော်ၵွင်း ၸဝ်ႈၵူၼ်းဢီႈတင်းလၢႆၶဝ်ၼေႃႈ။ လႆႈႁပ်ႉၾၢင်ႉၵၼ် ၸႃႇပေၵုသူဝ်ႇၼႆႉၼႃႇ။ ၵုသူဝ်ႇမိ မႃႇမိ ယႃႇမိ မႃႇ မႃႇ သႃႇ လႆႈသၢင်ႈပႃႇရမီႇမႃး လႆႈသႅင်ၵမ်ႇၽႃႇ တင်းသဵင်ႈတင်းလူင်လႆႈ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႄႇ ဢၼၼ်ႇတသၵ်ႉၵျႃႇဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၵႂၢမ်းလီ ၽိင်ႈပဵင်းၼႂ်းသဵင်ႈသဵင်ႈ သေၵမ်းၼႆၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ လီမၢင်လၢႆ ၵူၼ်းလီမၢင်လၢႆ သဝႃႇလီမၢင်လၢႆ ယွၼ်းၽၢၵ်ႇၽၢင်ဝႆႉ ၼႂ်းမေႃႇသႃႇႁဝ်းၶႃႈ တေႃႇတႃႇႁွတ်ႈ ယွတ်ႈသိုဝ်ႈသႃႇ ဢမတ ၼိပ်ႉပၢၼ်ႇၼ တီႈတႃႇယေႇ သေၵမ်းၼႆၶႃႈၼေႃႈ။ သႃႇထု သႃႇထု သႃႇထု။ ယၢမ်းလဵဝ်ႁဝ်းၶႃႈ တီႈတႄႉတၵႃႇ တင်းမူတ်းတင်းသဵင်ႈ ႁူမ်ႈလူၺ်ႈ ယေႃးၵီႇၸၢႆး ယေႃးၵီႇယိင်း ပရိသၢတ်ႈၼႃႇ တီႈမႃးထွမ်ႇတြႃးၶႃႈ ဝၼ်းၵၼ်ၵေႃႈ သြႃႇမျၢတ်ႈ ၸဝ်ႈၵျေးၸူး ဢေႃးၵႃႇသ ၵူၼ်းၶမ်း ၸဝ်ႈၵဝ်ႇ ႁူမ်ႈၶေႃႈၶႃႈ။ ဢေႃးၵႃႇသ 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 ၵူၼ်းၶမ်းၸဝ်ႈၵဝ်ႇ ၼႂ်းတမ်ႇလႃႇသၢင်ႇယိူင်ႈ မိူဝ်ႈမီးၵႂႃႇ ဢထမ်ႇမသၢင်ႇယိူင်ႈ ပေႃးသၢင်ႇ ပေႃးၽႃႇသၢင်ႇ ၵႂၢမ်းဝၢင်း ပေႃးဝႆႈ ဝူၼ်ႉၼႃႇ ၵႂၢမ်းယွၼ်း ယွၼ်းၵၼ်တေႃႇဝႆႉတီႈၶႃႈ။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhantu, āyu vaṇṇo sukhaṃ balaṃ.